ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ပေႃးၵူဝ်ၽႆးသမ်ႇသရႃႇ လူဝ်ႇမေႃလိူၵ်ႈသဵၼ်ႈတၢင်း။ ႁေႃးဝႆႉမိူဝ်ႈဝၼ်းထီႉ 18 လိူၼ်ၸုၼ်ႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇ ဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆၼႆႉ ၶဝ်ႈပဵၼ် ဢွၵ်ႇလူႉ ပဵၼ်လူႉ ပဵၼ်လူႉ ပွင်းၵိူတ်ႇ ပႅၵ်ႇတၢႆၼႆႉ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်းလွၵ်းလၢႆလၢႆၼႆႉ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈသႂ် ၺၢၼ်ႇတၢင်းဝူၼ်ႉၸိုဝ်ႈသႂ် ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇႁေၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းၸီႉသင်ႇလႆႈၼၼ်ႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃးၼႆ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်လႂ် ဢၼ်လႂ်ၼႆၵေႃႈ မၼ်းမိူၼ်ၵဝ်ႇ။ မၼ်းမီးလွင်ႈတၢင်းတီႈဢၼ်လႅၵ်ႈလၢႆႈၶၢႆႉၵႂႃႇယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ၸင်ႇဝႃႈ မၼ်းမီးလွင်ႈတၢင်းလႅၵ်ႈလၢႆႈတီႈဢၼ်မၼ်းၵိူင်း၊ မၼ်းမီးလွင်ႈတၢင်းတီႈလႅၵ်ႈလၢႆႈတီႈဢၼ်မၼ်းလူႉၵွႆပင်းၵႂႃႇ။ ဢမ်ႇၸႂ်ႈဝႃႈ မၼ်းမီးလွင်ႈတၢင်းလႅၵ်ႈလၢႆႈတီႈ ၼုမ်ႇမႃး ပီးမႃး တိၵ်းတိၵ်း မၼ်းဢမ်ႇၸႂ်ႈၼင်ႇၵဝ်ႇ။ ၸင်ႇဝႃႈ ဢၼ်ၼၼ်ႉၼႃႇ မၼ်းပဵၼ်ၽေးၽႆး ဢၼ်ႁဝ်းလႆႈမႃးၵိူတ်ႇ ၵိူတ်ႇယဝ်ႉၼႆ သမ်ႉတေထဝ်ႈ၊ ထဝ်ႈယဝ်ႉၼႆ သမ်ႉတေပဵၼ်၊ ပဵၼ်ယဝ်ႉၼႆ သမ်ႉတေတၢႆ။ မီးလွင်ႈတၢင်းထူပ်းၺႃးၵၼ်ၼႆၵေႃႈ ႁူႉဝႃႈ တိုၼ်းတေမီးလွင်ႈတၢင်းၽၢတ်ႇယၢၼ်ၵၼ်၊ ဢမ်ႇၽၢတ်ႇလိပ်းၵေႃႈ ႁူႉဝႃႈ တိုၼ်းတေလႆႈၽၢတ်ႇတၢႆမၼ်ႈမၼ်ႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၵိူတ်ႇမႃး ၼႂ်းၽဝၸၢတ်ႈပၢၼ်ၼႆႉယဝ်ႉၼႆႉ ႁဝ်းလႆႈမႃးထွမ်ႇမႃးယိၼ်း လႆႈမႃးၵျၢင်ႉတိုဝ်းၵမ် တြႃး တႃႇတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈၼၼ်ႉ တေလႆႈဝႃႈ ႁဝ်းမီးသုၼ်ႇလီသုၼ်ႇမျၢတ်ႈ၊ ႁဝ်းမီးသူးမီးလၢပ်ႈ၊ ႁဝ်းၶႂ်ႈၵႂႃႇတၢင်းလႂ် ပႆၵႂႃႇတၢင်းလႂ် ၸင်ႇဝႃႈ မၼ်းမီးသဵၼ်ႈတၢင်း တႃႇတေႁႂ်ႈႁဝ်းယၢင်ႈၵႂႃႇၼႆႉ မၼ်းမီးသဵၼ်ႈတၢင်းယူႇႁႃႈသဵၼ်ႈၼၼ်ႉၼႃႇ။ သဵၼ်ႈတၢင်းထူၼ်ႈၼိုင်ႈၼၼ်ႉ ၵႂႃႇဢပႄႇယ ပႄႇယသီႇၽုမ်ႇမိ။ သဵၼ်ႈတၢင်းထူၼ်ႈသွင်ၼၼ်ႉၼႆႉ ႁႂ်ႈႁဝ်းၵိူတ်ႇၶိုၼ်းပဵၼ်ၵူၼ်းပဵၼ်ၽီ။ သဵၼ်ႈတၢင်းထူၼ်ႈသၢမ်ၼၼ်ႉၼႆႉ တီႈႁဝ်းပဵၼ်သၢင်ရူႇပ။ သဵၼ်ႈတၢင်းထူၼ်ႈသီႇၼၼ်ႉၼႆႉ တီႈဢွၼ်ႁဝ်းၵႂႃႇဢရူႇပ။ သဵၼ်ႈတၢင်းထူၼ်ႈႁႃႈၼၼ်ႉၼႆႉ တေဢွၼ်ႁဝ်းၵႂႃႇၼိပ်ႉပၢၼ်ႇ။ ၼႂ်းသဵၼ်ႈတၢင်းႁႃႈသဵၼ်ႈၼႆႉၼႆႉ ႁဝ်းတေလိူၵ်ႈၵႂႃႇတၢင်းလႂ်ၼႆႉ သင်ဝႃႈႁဝ်းၶႂ်ႈပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ ၼႆၵေႃႈ ႁဝ်းလူဝ်ႇလိူၵ်ႈသဵၼ်ႈတၢင်း ဢၼ်တီႈမၼ်းမေႃၵိူတ်ႇ မေႃထဝ်ႈ မေႃပဵၼ် မေႃတၢႆၼၼ်ႉ။ ဢၼ်ၼႆႉ ႁဝ်းလူဝ်ႇမေႃယၢင်ႈၸွမ်းသဵၼ်ႈတၢင်း တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ။ သဵၼ်ႈတၢင်းဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်လႃႇ၊ ပဵၼ်သဵၼ်ႈတၢင်းၼိပ်ႉပၢၼ်ႇ။ ၼႆႉ ၼႂ်းသဵၼ်ႈတၢင်းၼိပ်ႉပၢၼ်ႇၼႆႉ မၼ်းတေဢွၼ်ႁဝ်းပူၼ်ႉၼႂ်းသင်ႇသႃႇရဝတ်ႉတုၵ်ႉၶ ၶၢၼ်ၸႂ်လူင်ၼႆႉ ၼႂ်းၵႃႇမေႃးၶ ၽဝေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶၼႆႉ မေႃးၶလူင်သီႇမဵဝ်းၼႆႉ မၼ်းတေဢွၼ်ႁဝ်းပူၼ်ႉ။ ပေႃးႁဝ်းဢမ်ႇယၢင်ႈၸွမ်းသဵၼ်ႈတၢင်း တႃႇတေၵႂႃႇၼိပ်ႉပၢၼ်ႇၼၼ်ႉၼႆႉ တၢၼ်ႇႁဝ်းတေပူၼ်ႉၼႆႉ ဢမ်ႇပူၼ်ႉလႆႈဝႃႈ။ ၼႂ်းသဵၼ်ႈတၢင်းဢၼ်တီႈႁဝ်းယၢမ်ႈယူႇယၢမ်ႈသဝ်း ပဵၼ်ဝၢၼ်ႈၵိူတ်ႇမိူင်းၼွၼ်း ပဵၼ်တီႈဢၼ်ထၢင်ႇယူႇဝႆႉယူႇသေႇသေႇ ၼၼ်ႉၼႆႉ ပဵၼ်သဵၼ်ႈတၢင်းဢၼ်လႂ်ၼႆ ပဵၼ်သဵၼ်ႈတၢင်းဢပႄႇယသီႇၽုမ်ႇမိဝႃႈ ပဵၼ်သဵၼ်ႈတၢင်းဢပႄႇၼၼ်ႉၼႃႇ။ ၼႂ်းသဵၼ်ႈတၢင်းဢပႄႇယသီႇၽုမ်ႇမိၼႆႉၼႆႉ ၵေႃႈႁွင်ႉဝႃႈ တုၵတိပုင်ႇ သတ်းတိရိတ်ႉသၢၼ်ႇၼိုင်ႈ၊ ပဵတ်ႉတႃႇသွင်၊ ဢသုရၵၢႆႇသၢမ်၊ ၼႃးရၢႆးသီႇၼႆႉ ဢၼ်ၼႆႉမၼ်းပဵၼ်သဵၼ်ႈတၢင်း ပဵၼ်ဝၢၼ်ႈၵိူတ်ႇမိူင်းၼွၼ်းႁဝ်းဢၼ်ၼၼ်ႉ။ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼၼ်ႉ ႁဝ်းၶႂ်ႈႁဵတ်းလွင်ႈလီၵေႃႈလီ လွင်ႈႁၢႆႉၵေႃႈလီ ၶႂ်ႈႁဵတ်းသင်သင်ၼႆၵေႃႈ ပေႃးဢမ်ႇပဵၼ်ၵူၼ်းၼၼ်ႉမႃးၼၼ်ႉ ဢမ်ႇၸၢင်ႈလိူၵ်ႈႁဵတ်းလႆႈဝႃႈ။ ၸွင်ႇဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼၼ်ႉ ပေႃးမႃးဝူၼ်ႉထတ်းသၢင်တူၺ်း မိူဝ်ႈလဵဝ်တႄႉၼႆၵေႃႈ ႁဝ်းဝႃႈဢႃႇယု ၵူၼ်းမၼ်းထိုင် 100 ၼႆၵေႃႈ မၢင်ၽဝ်ႇမၢင်ပွၵ်ႈ ၼႆၵေႃႈ ႁဝ်းယင်းၸၢင်ႈလူင် ၸၢင်ႈလိုမ်းၼႆလႄႈဝႃႈ ဢၢပ်ႈမိူၼ်ၼင်ႇႁဝ်းၼႆႉ ဢသၢၵ်ႈယၢဝ်းၼႃႇ ၼမ်ၼႃႇ တီႈတႄႉ ပေႃးမႃးသွၼ်ၼႂ်းမိူင်းၽီၼၼ်ႉၼႆႉ 1 ဝၼ်း ၼႂ်းမိူင်းၸတုမႁႃႇရႃႇၸိၵၼၼ်ႉ မိူင်းၽီၽုင်ႇတီႈၼိုင်ႈၼၼ်ႉ ဢၼ်ၶုၼ်ၽီသီႇၸဝ်ႈၶဝ် ဢုပ်ႉပိူင်ႇၼၼ်ႉၼႆႉ 1 ဝၼ်းၶဝ်ၼႆႉ ပဵၼ်ယူႇ 50 ပီမိူင်းႁဝ်းဢႃႈ။ ႁဝ်းႁႃးတီႈၼႆႈတႄႉၼႆၵေႃႈ 30 40 50 ဢၼ်ၼၼ်ႉၼႃႇ 60 ၼႆ ၼမ်ၼမ်ၵေႃႈ 60 60 ပၢႆၼႆႉ ပွင်ႇဝႃႈ ယင်းတိုၵ်ႉပဵၼ်ဝၼ်းပၢႆပၢႆ ၶွင်မိူင်းၸတုမႁႃႇရႃႇၸိၵဝႃႈ။ ပေႃးမႃးတႅၵ်ႈၼိူင်းၼႂ်းမိူင်းၸၼ်ႉတႃႇဝတိင်ႇသႃႇၼႆႉ 1 ဝၼ်းၶဝ်ၼႆႉ ပဵၼ်ယူႇ 100 ပီမိူင်းႁဝ်းဢႃႈ။ ယင်းပႆႇထိုင်ဝၼ်းၼိုင်ႈ မိူင်းၽီထူၼ်ႈသွင်တႄႉဝႃႈၼႆႉ ဢသၢၵ်ႈၵူၼ်းႁဝ်း 100 ပီၼႆႉ ပဵၼ်ဝၼ်းၼိုင်ႈၶဝ်ဝႆႉဝႃႈ ၶပ်ႉလၢမ်းတၢမ်းၶိုၼ်ႈၵႂႃႇ ဢဝ်တင်ႈတႄႇမိူင်း ႁဝ်းဝႃႈ ၸတုမႁႃႇရႃႇၸိၵၼႆႉ 1 ဝၼ်းၶဝ်ၼႆႉ ပဵၼ် 50 ပီမိူင်းၵူၼ်းဝႃႈ။ 1 ဝၼ်း ၸတုမႁႃႇရႃႇၸိၵၼၼ်ႉၼႃႇ 1 ဝၼ်း တႃႇဝတိင်ႇသႃႇ ၸၼ်ႉၽီထူၼ်ႈသွင်ၼႆႉၼႆႉ ပဵၼ်ယူႇ 100 ပီမိူင်းၵူၼ်းဝႃႈ။ ၵမ်းၼႆႉ 1 ဝၼ်း ၸၼ်ႉယႃႇမႃႇၼၼ်ႉၼႆႉ ႁမ်ႉ ပဵၼ်ယူႇ 200 ပီဝႃႈ မိူင်းၵူၼ်းဝႃႈ။ ၼႂ်းၸၼ်ႉတုသိတႃႇၼၼ်ႉ မိူင်းၽီပုင်ႇထီႉသီႇၼၼ်ႉၼႆႉ 1 ဝၼ်းၶဝ်ၼႆႉ ႁမ်ႉပဵၼ်ယူႇ 400 ပီ မိူင်းႁဝ်းဢႃႈ။ ၼိမ်ႇမၢၼ်ႇရတိၼၼ်ႉၼႆႉ ၸၼ်ႉၽီထူၼ်ႈႁႃႈၼၼ်ႉ 1 ဝၼ်းၶဝ်ၼႆႉ ႁမ်ႉပဵၼ်ယူႇ 800 ပီမိူင်းႁဝ်းဢႃႈ။ ၵေႃႈလႆႈမိူင်းၽီ ပရိမိတသဝသဝတီႇၼၼ်ႉ မိူင်းၽီၸၼ်ႉထူၼ်ႈႁူၵ်းၼၼ်ႉ ဢၼ်ၼၼ်ႉႁမ်ႉ ပဵၼ်ယူႇ 1600 ပီမိူင်းႁဝ်းဢႃႈ။ ဢၼ်ၼႆႉႁဝ်းဝႃႈ ၸၼ်ႉမိူင်းၽီၵူၺ်း၊ မိူင်းသၢင်ၼႆႉၵူၺ်း ၶႅၼ်းဢသၢၵ်ႈၶႅၼ်းယၢဝ်းယူႇထႅင်ႈၼႃႇ။ ဢၼ်မၼ်းသုင်သုတ်းၼၼ်ႉ မီးယူႇ 84,000 ၵမ်ႇၽႃႇၼႃႇ။ ၶိုၼ်ႈၵႂႃႇႁွတ်ႈၸွတ်ႇထိုင်တီႈမိူင်း ၼေႇသၼ်ႇယႃႇ ၼႃႇသၼ်ႇယႃႇယတၼၼၼ်ႉ တီႈတိဝိရယသေႇၶဝ်ယူႇၼၼ်ႉ။ ဢၼ်ၼၼ်ႉတႄႉၵေႃႈ တေႃႇတေႃႇငၢႆႈငၢႆႈၼင်ႇၵဝ်ႇ တႃႇတေၽိုၵ်းႁွတ်ႈၵႂႃႇထိုင်တီႈမိူင်းပုၼ်ႉတႄႉၵေႃႈ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ ဢၼ်ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ ၶိုၼ်ႈၵႂႃႇပဵၼ် ၼေႇသၼ်ႇယႃႇ ၼႃႇသၼ်ႇယႃႇယတၼၼၼ်ႉ မီးဢႃႇရယသေႇ ဢုတၵယသေႇ တိဝိရယသေႇ ၶဝ်ၼၼ်ႉၼႃႇ။ ၵၢပ်ႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ၶႅၼ်းႁၢႆႉ ႁဵတ်းၵၢၼ်တႃႇတေၵႂႃႇပဵၼ်သင် တေလႆႈဢဝ်လႆႈႁဵတ်း ၵေႃႉဢၼ်ၵႂႃႇႁဵတ်းၵႂႃႇႁွတ်ႈၸွတ်ႇထိုင်ၼႆႉ ၸွင်ႇမၼ်းမီးၼႆ မၼ်းဢမ်ႇမီးဢေႃႈ။ ပေႃးတေဝႃႈတႄႉ တေႃႈၼင်ႇၵၢပ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ယင်းမီးယူႇသၢမ်သူၼႆႉၼႃႇ သၢမ်ပႃးၼႆႉၼႃႇ။ ဢၼ်ယၢမ်ႈပဵၼ်သြႃႇသုမႃး ၽြႃးပဵၼ်ၸဝ်ႈႁဝ်းမႃး မိူၼ်ၼင်ႇ တိဝိရယသေႇၼႆႉ ပဵၼ်ပူႇၽြႃးပဵၼ်ၸဝ်ႈၵေႃႈဝႃႈ ပဵၼ်သြႃႇၶွင်ပေႃႈဢၼ်ၽြႃးပဵၼ်ၸဝ်ႈၼႆႉၵေႃႈဝႃႈ ပဵၼ်ၸိူဝ်ႉၶိူဝ်းပီႈၼွင်ႉၵၼ်။ ဢၼ်ၼၼ်ႉ တိဝိရယသေႇၼၼ်ႉ ၵႂႃႇႁွတ်ႈၸွတ်ႇထိုင်တီႈမိူင်း ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းမီးဢၼ်လဵဝ်ၵူၺ်းဝႃႈ။ ဢသၢၵ်ႈမၼ်းၼႆႉ မီးယူႇ 84,000 ၵမ်ႇၽႃႇ။ ၼႂ်းၵမ်ႇၽႃႇႁဝ်းယူႇမိူဝ်ႈလဵဝ်ၼႆႉ 84,000 ပွၵ်ႈဝႃႈ။ မၼ်းငၢႆႈငၢႆႈဢႃႈ။ ၽြႃးပဵၼ်ၸဝ်ႈၵေႃႈ မႃးပဵၼ်မိုၼ်ႇသူႇသႅၼ်ပႃး ၼမ်လိူဝ်သေ မဵတ်ႉလိၼ်မဵတ်ႉသၢႆး ၼမ်ႉၵွင်းၵႃႇ ၼမ်ႉမႁႃႇသမုတ်ႉတရႃႇၼႆႉၵေႃႈ ဢသၢၵ်ႈမၼ်းၼႆႉ ယင်းဢမ်ႇပႆႇမူတ်းတိူဝ်ႉဝႃႈ ယင်းတိုၵ်ႉမီးယူႇၼၼ်ႉ။ ၽြႃးပဵၼ်ၸဝ်ႈၵေႃႈ သမ်ႉဢမ်ႇၸၢင်ႈၵႂႃႇၶျွတ်ႈဢဝ်ၼင်ႇၵဝ်ႇဝႃႈ။ မၼ်းလီၵူဝ်ၼႃႇဝႃႈ တႃႇတေၵႂႃႇပဵၼ်ၼၼ်ႉ။ ၵူၺ်းၵႃႈ တႃႇတေႁဵတ်းၵၢၼ်မၼ်းမႃးပဵၼ်ၼႆႉ မၼ်းၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ။ ၵၢၼ်မဵဝ်းၼၼ်ႉၼႃႇ ပေႃးဢမ်ႇမီးသြႃႇသုမႃးၸီႉၼႄသဵၼ်ႈတၢင်းၼႆၵေႃႈ ဢမ်ႇၵႂႃႇႁွတ်ႈၸွတ်ႇထိုင်ၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းပဵၼ်ၼိပ်ႉပၢၼ်ႇမိူင်းၵူၼ်းမႃးၼၼ်ႉ ဢတ်ႉတမၼ်းၼွၼ်းလပ်းၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ တႅၵ်ႈၼိူင်းလူၺ်ႈလွင်ႈမိူင်းၽီၼၼ်ႉၵေႃႈ မိူၼ်ၼၼ်ၼႃႇ။ မိူင်းသၢင်ၼၼ်ႉၵေႃႈ သမ်ႉၶိုၼ်းမိူၼ်ၼၼ်လႃႇ။ 1 ဝၼ်းမိူင်းႁဝ်း ဢၼ်ဝႃႈၼၼ်ႉ ပေႃးတၢၼ်ႇယူႇ ဢၢၼ်ႇႁူဝ်သႅၼ်ပီမၼ်းဝႃႈ။ မၼ်းသမ်ႉတူၵ်း ပဵၼ်လၢႆတူၵ်းၵေႃႈဢမ်ႇႁူႉဢႃႈ။ 1 ဝၼ်းၼႆႉ ဢၢၼ်ႇႁူဝ် ပၢၵ်ႇႁူဝ် ႁဵင်ႁူဝ် မိုၼ်ႇႁူဝ် သႅၼ်ပီဝႃႈ။ မၼ်းတေႁိုင်ၵႃႈႁိုဝ်ၵေႃႈဢမ်ႇႁူႉ။ လီၵူဝ်ၼႃႇဝႃႈ ယႃႇပေၶႂ်ႈၵႂႃႇပဵၼ်ၼႆဝႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼၼ်ႉ မၼ်းပဵၼ်တီႈဢၼ်ႁဝ်းလူဝ်ႇဝၢၼ်ႇၸိူဝ်ႉဝၢၼ်ႇၽၼ်း။ ႁဝ်းၶႂ်ႈႁဵတ်းဢၼ်လႂ်ၼႆၵေႃႈ ႁဝ်းလူဝ်ႇၶတ်းၸႂ်ယၢင်ႈၸွမ်းသဵၼ်ႈတၢင်း တီႈဢၼ်မုၼ်ၶမ်းၽြႃးပဵၼ်ၸဝ်ႈႁဝ်းလႆႈႁေႃး တေႇသၼႃႇဝႆႉ တင်ႈတႄႇဝၼ်းၼၼ်ႉ တေႃႇထိုင်မိူဝ်ႈလဵဝ်ၼႆႉ ၼႆၵေႃႈ မၼ်းယင်းတိုၵ်ႉမီးယူႇ။ ပေႃးၶတ်းၸႂ်ယၢင်ႈၸွမ်းသဵၼ်ႈတၢင်း မုၼ်ၶမ်းၽြႃးပဵၼ်ၸဝ်ႈၼႆၵေႃႈ ႁူႉဝႃႈ တေႁွတ်ႈၸွတ်ႇထိုင်ဝၼ်းၼိုင်ႈၸဝ်ႉၸဝ်ႉ။ လွင်ႈတၢင်ႇၸိူဝ်ႉတၢင်ႇလွင်ႈ ယႃႇပေမုင်ႈမွင်းသိုဝ်ႈတွင်း ၶႂ်ႈၵႂႃႇၶႂ်ႈပဵၼ်ယဝ်ႉဝႃႈ၊ ယႃႇပေမုင်ႈမွင်းသိုဝ်ႈတွင်း ၽြႃးသူႇတၢင်းၼႃႈယဝ်ႉဝႃႈ။ သိတ်ႉတီႈႁဝ်းမႃးထူပ်းၺႃးၽြႃးသူႇ မိူဝ်ႈလဵဝ်ယဝ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ်ထိုင်တီႈထိုင်တၢင်း၊ ယႃႇပေယွၼ်ႇယၢၼ်းလွင်ႈတၢင်းၶတ်းၸႂ်ႁဝ်း။ ဢၼ်ၼႆႉမၼ်းပဵၼ်ၶေႃႈၼမ်လွင်ႈတႄႉတႄႉ။ ၼႂ်းမိူဝ်ႈႁဝ်းႁူႉၸၵ်းသဵၼ်ႈတၢင်းယဝ်ႉၼႆၵေႃႈ ႁဝ်းလူဝ်ႇႁတ်းလႄႈ သိုပ်ႇယၢင်ႈၵႂႃႇၵူၺ်း၊ ယႃႇပေၵူဝ်ၶိင်ႇၵူဝ်ၶၢဝ်းၵူဝ်ယၢမ်း၊ ယႃႇပေမႃးပႂ်ႉမိုဝ်ႉပႂ်ႉဝၼ်း ပႂ်ႉလိူၼ်ပႂ်ႉပီသင်၊ ယႃႇပေပႂ်ႉမိူဝ်ႈၼႃႈ၊ ယႃႇပေပႂ်ႉလိူၼ်ၼႃႈ၊ ယႃႇပေပႂ်ႉပီၼႃႈ၊ ယႃႇပေပႂ်ႉၸၢတ်ႈၼႃႈ၊ ႁႂ်ႈၶတ်းၸႂ်ဝၼ်းၼႆႉ။ ႁႂ်ႈၶတ်းၸႂ်လိူၼ်ၼႆႉ ႁႂ်ႈၶတ်းၸႂ်ပီၼႆႉ။ ယႃႇပေမုင်ႈမွင်းႁႂ်ႈပဵၼ်ပီၼႃႈ။ ယႃႇပေမၼ်းၵႆၵႂႃႇ တေႃႇထိုင်ပေႃးပဵၼ်ၸၢတ်ႈၼႃႈ။ ၵိုင်ႇတၢၼ်ႇႁဝ်းလႆႈမႃးၵိူတ်ႇပဵၼ်ၵူၼ်း၊ ၵိုင်ႇတၢၼ်ႇႁဝ်းလႆႈမႃး ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်း ဢၼ်ဝႃႈၼၼ်ႉ မၼ်းတေႃႇတေႃႇငၢႆႈငၢႆႈၼၼ်ႉၼႃႇ၊ မၼ်းပဵၼ်ဢၼ်ယၢပ်ႇဝႃႈယၢပ်ႇၼၼ်ႉၼႃႇ ႁဝ်းၵႆႉႁေႃးမႃးၼၼ်ႉ။ ၵွပ်ႈပိူဝ်ႈဝႃႈ ၼႂ်းသဵၼ်ႈတၢင်း ဢပႄႇသီႇၽုမ်ႇ မီးႁွင်ႉဝႃႈ တုၵ်ႉၵတိၽုမ်ႇဢႃႈ။ သဵၼ်ႈတၢင်းမိူင်းၵူၼ်းလႄႈမိူင်းၽီၼၼ်ႉၼႆႉ ႁွင်ႉဝႃႈ သုၵတိၽုမ်ႇဢႃႈ။ သဵၼ်ႈတၢင်းမိူင်းရူႇပၼၼ်ႉ ယဝ်ႉၵႂႃႇ ရူႇပၼၼ်ႉ ႁွင်ႉဝႃႈ ဢတုၵ်ႉၶမသုၶပုင်ႇဢၼ်ၼၼ်ႉ။ ၵူၺ်းၵႃႈ ပေႃးလိုၵ်ႉလိုၵ်ႉၵေႃႈ ပဵၼ်သဵၼ်ႈတၢင်းသုၶၼၼ်ႉၵေႃႈ ၵူၺ်းၵႃႈ ၼႂ်းသဵၼ်ႈတၢင်းသၢမ်သီႇသဵၼ်ႈၼၼ်ႉ မၼ်းတေဢွၼ်ႁဝ်း ပၼ်ႇတူင်ႇပၼ်ႇတူင်ႇ ၶိုၼ်ႈၶိုၼ်ႈလူင်းလူင်း။ ဢၼ်ၶိုၼ်ႈၼႆႉ ႁူႉဝႃႈ မၼ်းတိုၼ်းယၢပ်ႇဝႃႈယၢပ်ႇၼၼ်ႉၼႃႇ၊ ဢၼ်လူင်းၼႆႉ မၼ်းဝႆၼႃႇ။ မိူၼ်ႁဝ်းၵႂႃႇၽိုၵ်းၶိုၼ်ႈလွႆၼၼ်ႉလူး။ ဢလူဝ်း ၶိုၼ်ႈၵႂႃႇႁွတ်ႈၸွတ်ႇထိုင်တီႈပၢႆ တီႈၸိၵ်းတီႈလွႆ ဢၼ်ဝႃႈၼၼ်ႉ မၼ်းတေႃႇတေႃႇငၢႆႈငၢႆႈ။ ဢၼ်လူင်းၼႆႉ မၼ်းဝႆဝႃႈဝႆ၊ ဢၼ်ၶိုၼ်ႈၼႆႉ မၼ်းယၢပ်ႇဝႃႈယၢပ်ႇဝႃႈ။ ၵွပ်ႈပိူဝ်ႈၼၼ် ႁဝ်းတေႁဵတ်းၼၼ် ၶိုၼ်ႈလွႆၸၼ်ႉသုင်ဝႆႉၼႆၵေႃႈ ယႃႇပေဢဝ်ၵွင်ၼၵ်းလႅၵ်ႇဝႆႉဝႃႈ။ ပွႆႇၽႃႈဝၢင်းပႅတ်ႈ မူတ်းမူတ်းသဵင်ႈသဵင်ႈဝႃႈ။ ဢမ်ႇမီးသင်လႄႈ လႆႈၶိုၼ်ႈၵႂႃႇၼႆႉ သၢင်ႇထုၵ်ႇလိူဝ်ပိူၼ်ႈဝႃႈ။ မၼ်းတေၸဵဝ်းဝႃႈ ၸွတ်ႇထိုင်တီႈတၢင်းယိူင်းဢၢၼ်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ သဵၼ်ႈတၢင်းၼႂ်းႁႃႈသဵၼ်ႈ ၼႂ်းသဵၼ်ႈတၢင်းသီႇသဵၼ်ႈၼၼ်ႉ မၼ်းတေဢွၼ်ၼိူဝ်ပၼ် ယူႇတိၵ်းတိၵ်းၼႆ တၢႆပဵၼ်ၵူၼ်းယူႇ တၢႆပဵၼ်သၢင်ႁူဝ်ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉၼႆ တႃႇတေပွၵ်ႈၶိုၼ်းမႃး ပဵၼ်ၽီၼႆၵေႃႈ တေမီးၵေႃႉ 10 ၵေႃႉၼႆ တေပွၵ်ႈၶိုၼ်းမႃးပဵၼ်ၵူၼ်းၵေႃႈ တေမီးၵေႃႉ 10 ၵေႃႉၼႆ ၼၼ်ႉၵေႃႈ လိူဝ်သေၼၼ်ႉၼႆႉ ၵႂႃႇပႄႇသိုပ်ႇၽူမ်ႇမိသဵင်ႈသဵင်ႈဝႃႈ။ ပေႃးၵုသူဝ်ႇသဵင်ႈယဝ်ႉၼႆၵေႃႈ မိူၼ်ၼင်ႇႁဝ်းၵႂႃႇၼွၼ်းႁေႃတႄႇဝႃႈ။ ပေႃးငိုၼ်းႁဝ်းသဵင်ႈယဝ်ႉၼႆၵေႃႈ ပိူၼ်ႈလိုပ်ႈဢွၵ်ႇၼႃႇ။ ပေႃးႁဝ်းဢမ်ႇမီးငိုၼ်းၸၢႆႇပၼ်ပိူၼ်ႈၵေႃႈ ဢၼ်ႁဝ်းလႆႈဝႆႉ တႃႇတေၵႂႃႇၵိူတ်ႇၶိုၼ်ႈမိူင်းသၢင် ရူႇပ ဢရူႇပၼၼ်ႉလႄႈသင်၊ တႃႇတေၵႂႃႇပဵၼ်ၽီၼၼ်ႉလႄႈသင်၊ ၼၼ်ႉၼႆႉ မိူၼ်ၼင်ႇႁဝ်းၵႂႃႇၼွၼ်းႁေႃတႄႇ ၽူင်းလိုဝ်ႈသဝ်း ၸူဝ်ႈၵႅပ်ႉၸူဝ်ႈၶၢဝ်းဢႃႈ။ မိူဝ်ႈႁဝ်းတိုၵ်ႉမီးငိုၼ်းၼမ်ယူႇၼႆတႄႉၵေႃႈ ၶႂ်ႈၼွၼ်းပဵၼ်ပီပဵၼ်လိူၼ် ၶၢတ်ႈပဵၼ်ပီ မၼ်းၵေႃႈ ၽႂ်ဢမ်ႇဝႃႈသင်ၼႃႇ၊ ၵွပ်ႈပိူဝ်ႈႁဝ်းမီးငိုၼ်းၸၢႆႇပၼ်ပိူၼ်ႈယူႇၼႃႇ။ ၵုသူဝ်ႇဢၼ်တီႈႁဝ်းလႆႈႁဵတ်းဝႆႉၼၼ်ႉ မၼ်းမိူၼ်ၼင်ႇႁဝ်းမီးငိုၼ်း တႃႇတေၵႂႃႇသိုဝ်ႉၼွၼ်းၼေႃႈ။ သင်ဝႃႈၵုသူဝ်ႇႁဝ်းမူတ်းသုတ်းသဵင်ႈၵႂႃႇယဝ်ႉၼႆၸိုင် ငိုၼ်းမူတ်းယဝ်ႉၼႃႇ ပွင်ႇဝႃႈ ပိူၼ်ႈပၼ်ႁဝ်းယူႇတေႃႇဢဝ်လၢႆလၢႆဢႃႈ၊ ပိူၼ်ႈတေလိုပ်ႈႁဝ်းပွၵ်ႈႁိူၼ်းၵဝ်ႇဢႃႈ။ မိူၼ်ၼၼ်ဝႃႈ ဢထိပ်ႉပႄႇမၼ်း ပိူင်တႅၵ်ႈမၼ်း မိူင်းသၢင်ၵေႃႈမိူၼ်ၵၼ်ဢႃႈ၊ မိူင်းသၢင် ရူႇပ ဢရူႇပၵေႃႈ ပေႃးမိူဝ်ႈ မိူင်းသၢင် ရူႇပ ဢရူႇပၼၼ်ႉၼႆၵေႃႈ ႁဵတ်းလႆႈငၢႆႈဝႃႈ လႆႈၼႆႉယၢပ်ႇဝႃႈ မၼ်းသမ်ႉလူႉငၢႆႈဝႃႈ။ ၵေႃႈပွင်ႇဝႃႈ မၼ်းဢမ်ႇလႆႈယဝ်ႉ။ ပေႃးမၼ်းတေလူႉငၢႆႈၵေႃႈ တေႁဵတ်းယူႇၵေႃႈ ဢမ်ႇမီးဢၵျူဝ်းသင်ၼႃႇ။ ႁဵတ်းၵေႃႈ သမ်ႉဝႃႈႁဵတ်းငၢႆႈတႄႉ ငၢႆႈယူႇၵူၺ်း၊ ၵူၺ်းၵႃႈ လႆႈသမ်ႉလႆႈယၢပ်ႇ ဢၼ်ဝႃႈၼၼ်ႉ။ လူႉသမ်ႉဝႃႈလူႉငၢႆႈ ဢၼ်ဝႃႈၼၼ်ႉ ပွင်ႇဝႃႈ မၼ်းဢမ်ႇလႆႈယဝ်ႉၼႃႇ။ မိူဝ်ႈၼၼ်ႉၼင်ႇၵဝ်ႇဝႃႈ ၸင်ႇဝႃႈ ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼၼ်ႉၼႆ ႁႂ်ႈႁူႉၵႃႈၶၼ် ဢမ်ႇလူဝ်ႇမုင်ႈမွင်းသူးတွင်း ၽြႃးပဵၼ်ၸဝ်ႈသူတင်းလၢႆတင်းယဝ်ႉဢႃႈ။ ၵၢပ်ႈပၢၼ်ၽွင်းႁဝ်းယၢမ်းလဵဝ်ၼႆႉၼႆႉ ႁဝ်းၵေႃႈလႆႈမႃးထူပ်းၺႃး ၽြႃးပဵၼ်ၸဝ်ႈၵေႃးတမ ၶေႃႈသင်ႇၵႂၢမ်းသွၼ်ၶွင်ဝုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ယင်းတိုၵ်ႉမီးယူႇ။ ၼႂ်း 84,000 ၼၼ်ႉ ၼႂ်းဢၽိထမ်ႇမႃႇ 42,000၊ သုတ်ႉတၼ်ႇတႃႇ 21,000၊ ဝိၼယ 21,000 ၼၼ်ႉ ဢၼ်ၼႆႉ ၼႂ်းပပ်ႉ ၼႂ်းလိၵ်ႈ ၼႂ်းၸၢမ်း ၼႂ်းဢိၼ်ႇထႃႇၼႅတ်ႉ ၼႂ်းသူဝ်ႇသျႄႇ ၸိူဝ်းၼၼ်ႉၼႆႉၵေႃႈ မၼ်းၵေႃႈမီးၶေႃႈမုၼ်းဝႆႉသဵင်ႈသဵင်ႈဢေႃႈ။ ၼႂ်းၽႃႇသႃႇတႆး ၽႃႇသႃႇထႆး ၽႃႇသႃႇမၢၼ်ႈ ၽႃႇသႃႇၶိုၼ် ၽႃႇသႃႇဢိင်းၵလဵတ်ႈ ပိူၼ်ႈၸိူဝ်းၼႆႉ တီႈဢၼ်ပိူၼ်ႈယုမ်ႇယမ် သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉၵေႃႈ ပိူၼ်ႈၵေႃႈၵဵပ်းဝႆႉယူႇ။ ဢၼ်ပိူၼ်ႈယုမ်ႇယမ်ၼႆႉ ဢၼ်ပိူၼ်ႈပဵၼ်တၢင်ႇသႃႇသၼႃႇၼႆႉၵေႃႈ ပိူၼ်ႈၵေႃႈၵဵပ်းဝႆႉယူႇၼင်ႇၵဝ်ႇဢႃႈ။ ဢူဝ်ႈ မၼ်းႁၢႆၼၼ်ႉ။ ပေႃးဝႃႈၼႂ်းပပ်ႉ ၼႂ်းလိၵ်ႈ ၼႂ်းလၢႆးၼၼ်ႉၼႆႉ ပေႃးဝႃႈၶိင်ႇၶႃႈၶၢဝ်းယၢမ်းမၼ်းၼႆႉ မၼ်းမေႃမူတ်းၼႃႇ။ ပေႃးဝႃႈ ပေႃးၵဵပ်းၼႂ်းဝႆႉ ၼႂ်းၶိူင်ႈၼႂ်းၸၢၵ်ႈၼၼ်ႉၼႆႉၵေႃႈ မၼ်းၵေႃႈတိုၵ်ႉမီးဝႆႉယူႇဢႃႈ။ မၢင်တီႈၵေႃႈ ၵူဝ်မၼ်းလူႉမၼ်းလႅဝ်မၼ်းပင်းၵႂႃႇၼႆၵေႃႈ ပိူၼ်ႈယင်းဢဝ်မၢၵ်ႇႁိၼ်ၼႆႉ ၶွၵ်ႈဝႆႉၼင်ႇၵဝ်ႇလူး။ မၢင်တီႈၵေႃႈ ပိူၼ်ႈဢဝ်ငိုၼ်းဢဝ်ၶမ်းဢၼ်ၼႆႉ ၶဵၼ်ဝႆႉၼႆၵေႃႈမီးၼႃႇ။ ဢၼ်ၼႆႉႁဝ်းဝႃႈ ၼႄဝႆႉၼႂ်းသႃႇသၼႃႇသၢၵ်ႈသေႇ တီႈၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉၼၼ်ႉ လႄႈသင် မိူဝ်ႈၼႃႇႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ်ၼႆၼႆၵေႃႈ ပွင်ႇဝႃႈႁဝ်းၵေႃႈ လႆႈမႃးထူပ်းၺႃးၽြႃးပဵၼ်ၸဝ်ႈၼင်ႇၵဝ်ႇ။ ပေႃးဝႃႈယင်းတိုၵ်ႉမီးလွင်ႈတၢင်းၶေႃႈသင်ႇၵႂၢမ်းသွၼ်ၶွင်ဝုၼ်ၶမ်းၽြႃးပဵၼ်ၸဝ်ႈၼႆၵေႃႈ တိုၵ်ႉထူပ်းၺႃးၽြႃးပဵၼ်ၸဝ်ႈၼင်ႇၵဝ်ႇ။ ပိူဝ်ႈၵႃႈသွၼ်သဵၼ်ႈတၢင်းတီႈဢၼ် ႁဝ်းတေလႆႈထူပ်းၺႃးၽြႃးပဵၼ်ၸဝ်ႈ ဢၼ်ၸႅတ်ႈၸႅတ်ႈၸၢင်ႇၸၢင်ႇၼၼ်ႉၼႆႉ ပဵၼ်သဵၼ်ႈတၢင်းသဵတ်ႈၸႃႇဝႃႈ ႁွင်ႉဝႃႈ ဢရိယသဵတ်ႈၸႃႇၼၼ်ႉၼႃႇ။ ဢၼ်ၼႆႉပဵၼ်တုၵ်ႉၶၼႃႇၼႆႉ၊ ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႃႇၼႆႉ၊ ဢၼ်ၼႆႉပဵၼ်သုၶၼႃႇၼႆႉ၊ ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႃႇ၊ ၼႆႉပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ၼႆႉပဵၼ်သမုတယသဵတ်ႈၸႃႇ၊ ဢၼ်ၼႆႉပဵၼ်ၼိရေႃးထသဵတ်ႈၸႃႇ၊ ဢၼ်ၼႆႉပဵၼ်မၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်း တႃႇတေလပ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ဝႃႈမၵ်ႉၵသဵတ်ႈၸႃႇ။ ဢၼ်ၼႆႉၵေႃႈမီးဝႆႉၸႅင်ႈၸႅင်ႈလႅင်းလႅင်း။ ၼင်ႇႁိုဝ်ႁဝ်းပေႃးတေပွင်ႇၼႆၵေႃႈ ထိုင်တီႈႁဝ်းပေႃးလႆႈမႃးၵျၢင်ႉတိုဝ်းၵမ်ၼၼ်ႉၼႃႇ ႁဝ်းဢၢၼ်ႇၼႂ်းလိၵ်ႈၼႂ်းလၢႆးၼႆႉ မၢင်ပွၵ်ႈမၼ်းမိူၼ်ၼင်ႇႁဝ်းႁဵတ်းၼၼ်ႉၼႃႇ။ ႁဝ်းၵေႃႈတိုၼ်းလႆႈဢၢၼ်ႇၸွမ်း လႆႈထွမ်ႇၸွမ်း သမ်ႉလႆႈၵျၢင်ႉတိုဝ်းၵမ်ၸွမ်းၼႆႉ ပဵၼ်လႆႈဝႃႈ သုတမယၺၢၼ်ႇ ႁဝ်းၵေႃႈလႆႈထွမ်ႇ။ ထွမ်ႇယဝ်ႉဢမ်ႇၵႃးၼႆႉ ႁဝ်းသမ်ႉလႆႈမႃးၵျၢင်ႉတိုဝ်းၵမ် ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ၼႆႉႁွင်ႉဝႃႈႁင်ဢႃႈ ၽႃႇဝၼႃႇမယၺၢၼ်ႇ။ ၵမ်းၼႆႉ ႁဝ်းသမ်ႉဝူၼ်ႉထတ်းတူၺ်း တီႈၼႂ်းၸႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢဝ်သတိပထၢၼ်ႇၼ မႁႃႇသတိပထၢၼ်ႇၼ သီႇပိူင် ယႅၵ်ႉယႅမ်ႈတူၺ်း တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈ တီႈဢႃႇယုင်ႇ ဢႃႇရမ်ႇမၼ လွင်ႈၸႂ် လွင်ႈၵႃႇယ ၸိတ်ႉတ ဝေႇတၼႃႇ လွင်ႈထမ်ႇမၼၼ်ႉၼႆၵေႃႈ ႁဝ်းၵေႃႈဢမ်ႇၽၢတ်ႇၼင်ႇၵဝ်ႇ။ ဢၼ်ၼႆႉၵေႃႈ ႁဝ်းယၵ်ႉတူၺ်းၸိူင်ႉၼၼ်ယူႇလီလီယဝ်ႉၼႆၵေႃႈ ႁဝ်းၵေႃႈၶႅၼ်းႁၼ်လႆႈလီလီ ၼႂ်းသဵတ်ႈၸႃႇတြႃး ဢၼ်ဝႃႈၼၼ်ႉ မၼ်းယဝ်ႉတႄႉဝႃႈ ႁဝ်းတေယွမ်းႁပ်ႉလႆႈမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ တူဝ်ၽြႃးပဵၼ်ၸဝ်ႈႁဝ်းၼၼ်ႉလူး သမ်ႉမီးၵုင်ႇ ၸိူင်ႉႁိုဝ်လႃႇၼႆ ၸင်ႇဝႃႈ ပုတ်ႉထၵမ်းၽြႃးပဵၼ်ၸဝ်ႈၼႆႉ မီးၵုင်ႇယူႇၵဝ်ႈပိူင် ဢၼ်ဝႃႈၼၼ်ႉၼႃႇ။ တီႈဢၼ်ႁဝ်းၵႆႉလႆႈထွမ်ႇလႆႈယိၼ်း ဢၼ်ႁဝ်းၵႆႉလႆႈလွၼ်ႉၼၼ်ႉ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼင်ႇ ပုတ်ႉထေႃး ၽၵဝႃႇတိ ၼႆႉမီးယူႇၵဝ်ႈပိူင်ဢႃႈ။ ၵုင်ႇတူဝ်ၵူဝ်းပႃးၼၼ်ႉၼႃႇ ၵုင်ႇၽြႃးပဵၼ်ၸဝ်ႈၵဝ်ႈပိူင်ဝႃႈ။ ၵူၺ်းၵႃႈ ၼႂ်းၵုင်ႇၽြႃးပဵၼ်ၸဝ်ႈၵဝ်ႈပိူင်ၼၼ်ႉၼႆႉ ဢရႁင်ႇၼႆႉၵေႃႈ ပဵၼ်ၺၢၼ်ႇၼင်ႇၵဝ်ႇဢႃႈ၊ သမ်ႇမႃႇသမ်ႇပုတ်ႉထၼႆႉၵေႃႈ ပဵၼ်ၺၢၼ်ႇၼင်ႇၵဝ်ႇဢႃႈ၊ ဝိၸႃႇၸရၼသမ်ႇပၼ်ႇၼေႃးၼႆႉၵေႃႈ ပဵၼ်ၺၢၼ်ႇၼင်ႇၵဝ်ႇဢႃႈ။ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ပဵၼ်ၺၢၼ်ႇဢွၼ်ႁူဝ်သဵင်ႈသဵင်ႈဝႃႈ။ ၸင်ႇဝႃႈ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဢရႁင်ႇၼႆႉ ဢရႁင်ႇ ဢၼ်ဝႃႈၼၼ်ႉ ဢရထမၵ်ႉၼၼ်ႉ တတ်းပႅတ်ႈၵိလေႇသႃႇလူင်ၼၼ်ႉ ၵွပ်ႈပိူဝ်ႈလႆႈႁၼ်ထိုင် ဢရထမၵ်ႉယဝ်ႉၼႆလႄႈ ဢရထမၵ်ႉ မၵ်ႉၵၺၢၼ်ႇၼႆႉၼႃႇ ဢဝ်ၺၢၼ်ႇဢရထမၵ်ႉၼႆလႄႈ တတ်းပႅတ်ႈ ၵိလေႇသႃႇလူင်ၼၼ်ႉၼႆႉ ႁွတ်ႈၸွတ်ႇထိုင်တီႈ ဢရထၽူဝ်ႇၼၼ်ႉၼႃႇ ဢဝ်ၺၢၼ်ႇ တတ်းပႅတ်ႈၵိလေႇသႃႇလူင် ဢၼ်ၼႆႉႁဝ်းဝႃႈ ပဵၼ်ၸဝ်ႈပိင်ႇၺႃႇၼၼ်ႉၼႃႇ ၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းဝႃႈ တေလႆႈမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ ၵွပ်ႈပိူဝ်ႈဢဝ်ပိင်ႇၺႃႇ သီႇလ သမႃႇထိ ဢဝ်ပိင်ႇၺႃႇဢွၼ်ႁူဝ် ဢဝ်သတိ ပွတ်ႈသုၵ်ႈသီတူဝ်ၸႂ်ႁႂ်ႈၸိုၼ်ႈသႂ်ၼၼ်ႉၼႃႇ ဢဝ်သမႃႇထိ ၼင်ႇႁိုဝ်လႄႈ ပေႃးတေၼိမ်တူဝ်ၼိမ်ၸႂ်ၼၼ်ႉၼႆၵေႃႈ တေလႆႈယၢင်ႈၸွမ်းသမႃႇထိ ဢၼ်ဝႃႈၼၼ်ႉ ၼင်ႇႁိုဝ်လႄႈ တေမီးၺၢၼ်ႇပိင်ႇၺႃႇ ၵိူတ်ႇၶိုၼ်ႈလႆႈလီလီ ဢၼ်ဝႃႈၼၼ်ႉၼႆၵေႃႈ တေလႆႈဢဝ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ၼႆႉ မၼ်းပဵၼ်သဵၼ်ႈတၢင်း တႃႇတေဢွၼ်ႁဝ်း ႁွတ်ႈၸွတ်ႇထိုင် ၼိပ်ႉပၢၼ်ႇ တီႈၵတ်းယဵၼ် ဝႃႈၼၼ်။ ၸင်ႇဝႃႈ ဢၼ်ပိူင်လူင်မၼ်း ၼႂ်းၵိလေႇသႃႇ 10 တူဝ်ၼၼ်ႉၼႆၵေႃႈ တေလႆႈဢဝ် ဢတ်ႉတတိတ်ႉထိၼၼ်ႉၼႃႇ ၵွႆဝႆႉ။ ၸင်ႇဝႃႈ လူဝ်ႇဢဝ်ၵွႆသဵင်ႈသဵင်ႈတိူဝ်ႉ။ ၸင်ႇဝႃႈ ႁဝ်းလူဝ်ႇ ဢၼ်လႂ်ႁဝ်းလူဝ်ႇဢဝ်ၵွႆ ဢၼ်လႂ်ႁဝ်းလူဝ်ႇထိင်းသိမ်းဢွၼ်တၢင်းၼႆၵေႃႈ ႁဝ်းလူဝ်ႇဢဝ်ဢၼ်ၼၼ်ႉဢွၼ်တၢင်း။ ဢမ်ႇၸႂ်ႈဝႃႈ ဢဝ်ၵႂႃႇၵူႈၸိူဝ်ႉၵူႈလွင်ႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးၼင်ႈၵၢၼ်တြႃးၵၼ်ၼႆႉၼႆၵေႃႈ တေလႆႈဝႃႈ ဢၼ်လမ်ႇလွင်ႈမၼ်းတႄႉ ဢထိထၢၼ်ႇၼႆႉ ပဵၼ်ၶေႃႈလမ်ႇလွင်ႈၼင်ႇၵဝ်ႇ။ ဢထိထၢၼ်ႇၼႆႉ ပိူၼ်ႈႁွင်ႉဝႃႈၼႃႇ ဝီႇရိယ ဢဝ်လွင်ႈတၢင်းဝီႇရိယၶတ်းၸႂ်ၼႆႉၼႃႇ ဢထိထၢၼ်ႇၼႆႉၵေႃႈ ႁွင်ႉဝႃႈပဵၼ် ဢထိထႃႇၼပႃႇရမီႇၵေႃႈဝႃႈ ဝီႇရိယပႃႇရမီႇၼႆႉၵေႃႈဝႃႈ သဵတ်ႈၸပႃႇရမီႇၼႆႉၵေႃႈဝႃႈ ၼႂ်းသၢမ်တူဝ်ၼႆႉ ၵွပ်ႈပိူဝ်ႈမီးသဵတ်ႈၸႃႇ ဝႆႉဝႃႈပဵၼ်ႁိုဝ်ၵေႃႈယဝ်ႉဝႃႈ ပေႃးပိူၼ်ႈပေႃးၼႆၵေႃႈဢမ်ႇပေႃး သဵတ်ႈၸႃႇၶွင်ႁဝ်းၼႆႉ တေဢမ်ႇႁႂ်ႈလူႉၼႆၵေႃႈ ၼႆႉပဵၼ်သဵတ်ႈၸႃႇပႃႇရမီႇၼင်ႇၵဝ်ႇၼၼ်ႉ။ ဝီႇရိယပႃႇရမီႇၼႆႉ ႁႂ်ႈမီးလွင်ႈတၢင်းၶတ်းၸႂ် ပဵၼ်ႁိုဝ်ၵေႃႈ ဢမ်ႇယွၼ်ႇယၢၼ်းလွင်ႈတၢင်းၶတ်းၸႂ်ဝႃႈ ဢၼ်ၼႆႉႁွင်ႉဝႃႈ ပဵၼ်ဝီႇရိယပႃႇရမီႇဝႃႈၼၼ်။ ဢထိထၢၼ်ႇႁဝ်းၵေႃႈ ဢမ်ႇႁႂ်ႈလူႉဢႃႈ ပဵၼ်ႁိုဝ်ၵေႃႈယဝ်ႉဢႃႈ ပေႃးဢမ်ႇပႆႇထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းၼၼ်ႉ ၵဝ်ဢဵၼ်ၼၢၼ်း တေဢမ်ႇၼိုင်ၽိုၼ်ႉတူင်ႉၼႆ။ ဢၼ်ၼႆႉႁွင်ႉဝႃႈ ဢထိထၢၼ်ႇၼပႃႇရမီႇ တီႈလႄႈဝႃႈ မၼ်းပႃးၸွမ်းပႃႇရမီႇတင်းသၢမ်ပိူင် ၼႂ်းသၢမ်ဢၼ်ၼႆႉၵူၺ်းၵေႃႈ မၼ်းပေႃးၵႂႃႇသၢမ်ဢၼ်ၼၼ်ႉၼၼ်ႉၼႃႇ ၼႂ်းပႃႇရမီႇ 10 ပိူင်ၼႆႉ တီႈဝႃႈႁဝ်းဢမ်ႇမီးပႃႇရမီႇၼႆၵေႃႈ သမ်ႉႁဵတ်းယူႇၵူႈဝၼ်းၼၼ်ႉၼႆႉ ပိူဝ်ႈၵႃႈမၼ်းမီးမၵ်းမီးၶၢၼ်းၼင်ႇၵဝ်ႇၼႃႇ မၼ်းပႆႇတဵမ်လႆႈဝႃႈယဝ်ႉ မၼ်းဢမ်ႇၸႂ်ႈၼင်ႇၵဝ်ႇ ဢၼ်ႁဝ်းႁဵတ်းယူႇၵူႈဝၼ်းဝၼ်းလႄႈ ႁဝ်းဢမ်ႇၵၢၼ်ႉယွၼ်ႇယၢၼ်းလွင်ႈတၢင်းၶတ်းၸႂ် ဢၼ်ၼၼ်ႉ ဢၼ်ၼႆႉမၼ်းၶဝ်ႈၵႂႃႇယူႇသၢမ်ပိူင်ၼႃႇ သဵတ်ႈၸပႃႇရမီႇ ၵေႃႈဝႃႈ ဝီႇရိယပႃႇရမီႇၼႆၵေႃႈဝႃႈ ဢထိထႃႇၼပႃႇရမီႇၼႆၵေႃႈဝႃႈ ၶၼ်ႇတီႇပႃႇရမီႇၼႆၵေႃႈဝႃႈ ၼင်ႇၵဝ်ႇၼႆႉ။ ၼဵၵ်ႉၶမပႃႇရမီႇၼႆၵေႃႈ ပႃးၼင်ႇၵဝ်ႇ။ ၼႂ်းၶေႃႈဢၼ်ဝီႇရိယၼႆႉၵေႃႈ မၼ်းပေႃးၸႅၵ်ႇၽႄဝႆႉလႆႈယူႇႁႃႈၼင်ႇၵဝ်ႇၼၼ်ႉ ႁႃႈတူဝ်ၼႆႉ လႆႈလဵဝ်ၼၼ်ႉၼႃႇ။ ၵမ်းၼႆႉ သီႇလပႃႇရမီႇၼႆႉ ထိင်းၸႂ်ႁႂ်ႈလီ ထိင်းသူပ်းႁႂ်ႈလီ ထိင်းတူဝ်ႁႂ်ႈလီ ဢၼ်ၼႆႉႁွင်ႉဝႃႈ သီႇလပႃႇရမီႇၼၼ်ႉၼႃႇ။ ၵမ်းၼႆႉ ဢုပဵၵ်ႉၶႃႇပႃႇရမီႇၼၼ်ႉၼႃႇ ဢုပဵၵ်ႉၶႃႇပႃႇရမီႇ ဢၼ်ဝႃႈၼၼ်ႉ ပဵၼ်ႁိုဝ်မႃးၵေႃႈယဝ်ႉ ႁဝ်းဢုပဵၵ်ႉၶႃႇပႅတ်ႈသဵင်ႈသဵင်ႈဢႃႈ။ မီးလွင်ႈတၢင်းၸႂ်တိတ်းၸႂ် ၸပ်းၸႂ်ပႅင်း ဢမ်ႇတိတ်းပိူၼ်ႈ ဢမ်ႇတိတ်းႁဝ်း ဢမ်ႇတိတ်းၶဝ် ဢမ်ႇတိတ်းၵဝ် ဢၼ်လႂ်သေၼၼ်ႉ ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ပိူၼ်ႈၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၶဝ်ၵေႃႈဢမ်ႇမီး ၵဝ်ၵေႃႈဢမ်ႇမီး ဢၼ်ၼၼ်ႉပွင်ႇဝႃႈ ႁဝ်းဝၢင်းပဵၼ်ဢုပဵၵ်ႉၶႃႇပႃႇရမီႇဝႃႈၼၼ်။ ဢၼ်ၼႆႉလႆႈၵႂႃႇၸဵတ်းယဝ်ႉၼၼ်ႉၼၼ်ႉၼႃႇ။ ၵေႃႈလႆႈပႅတ်ႇမႃး မဵတ်ႉတႃႇပႃႇရမီႇဝႃႈ ႁႂ်ႈမီးၸႂ်လူၼိူဝ်ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈ တင်ႈတႄႇမူတ်ႉၵူပ်ႇမူင်ႈမႅင်း တေႃႇထိုင်တူဝ်ၸၢင်ႉမၼ်းၼၼ်ႉ။ ဢၼ်ၼႆႉၵေႃႈ ႁဝ်းၵေႃႈလူဝ်ႇလႆႈမီးၼၼ်ႉၼႃႇၼႃႇ။ ယုင်းၵေႃႈယဝ်ႉ မူတ်ႉၵေႃႈယဝ်ႉဢႃႈ ႁဝ်းယႃႇပေဢဝ်ပိူၼ်ႈတၢႆၼၼ်ႉၼႃႇ။ ဢၼ်ၼႆႉပွင်ႇဝႃႈ မဵတ်ႉတႃႇပႃႇရမီႇ ၶိုဝ်းႁၵ်ႉမိူၼ်ၼင်ႇ ဢီးလူ မိူၼ်ၼင်ႇ ဢီးလူလုၵ်ႈႁဝ်း ႁၵ်ႉမိူၼ်ၼင်ႇ ႁၵ်ႉပေႃႈႁၵ်ႉမႄႈၼၼ်ႉၼႃႇ။ သတ်ႉတဝႃႇတင်းမူတ်းတင်းသဵင်ႈလႄႈသင် ၵူၼ်းဢီးမွၼ်းမႃးၼၼ်ႉလႄႈသင် ဢၼ်ၼႆႉၵေႃႈ ႁဝ်းလူဝ်ႇထႅမ် ႁႂ်ႈမၼ်းမီးၼမ်ဢဝ်ၼမ်ထႅင်ႈၼၼ်ႉၼႃႇ။ တႃႇၼပႃႇရမီႇၼႆႉၼႃႇ ၵမ်းၼႆႉ တႃႇၼပႃႇရမီႇ ဢၼ်ဝႃႈၼၼ်ႉ ႁဝ်းၵေႃႈဝႆႈၽြႃးတြႃးသင်ႇၶႃႇယဝ်ႉၼႆၵေႃႈ ႁဝ်းၵေႃႈသမ်ႉယုၵ်ႉဢဝ်လူႇၶၼ်ႇထႃႇႁႃႈပိူင် ပၼ်ယူႇၽြႃးတြႃးသင်ႇၶႃႇၼင်ႇၵဝ်ႇၼၼ်ႉၼႃႇ။ ဢၼ်ၼႆႉပွင်ႇဝႃႈပဵၼ်တႃႇၼပႃႇရမီႇၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈတေသုမ်းလွၵ်ႇသုမ်းလၢႆဢႃႈ ႁဝ်းလူႇတႄႉလူး။ ၵူၺ်းၵႃႈ ပေႃးမၼ်းၸဵပ်းမၼ်းၵူၼ်ႉမၼ်းၶိုၼ်ႈမႃးၼႆၵေႃႈ ႁဝ်းသမ်ႉၶိုင်ပွင်ၵၢၼ် ၶႂ်ႈပၢႆႈၶႂ်ႈၶၢႆႉယူႇၼႆ ပွင်ႇဝႃႈဢၼ်ၼႆႉႁဝ်းဢမ်ႇမီးဢႃႈ။ တႃႇၼပႃႇရမီႇႁဝ်းၼႆႉ မၼ်းယွမ်းပႅတ်ႈဢႃႈ။ ပေႃးဝႃႈႁဝ်းဢမ်ႇမီးၼႆၸိုင် သေတီႈႁဝ်းပေႃးလူႇပၼ် ၽြႃးတြႃးသင်ႇၶႃႇႁဝ်းၼႃႇ ယူႇၼင်ႇၶၼ်ႇထႃႇၶွင်ႁဝ်းၼႆႉ မၼ်းၶႂ်ႈပဵၼ်ႁိုဝ်ၵေႃႈ ပွႆႇမၼ်းလူးဢႃႈ။ မၼ်းၶႂ်ႈပုတ်းၵေႃႈ ပွႆႇမၼ်းပုတ်းဢေႈ၊ မၼ်းၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ ၶႂ်ႈတၢႆၵေႃႈ ပွႆႇမၼ်းတၢႆၵေႃႈဢေႈ ၼႆ။ ႁႂ်ႈႁဝ်းမီးလွင်ႈတၢင်းဢၼ်ၼႆႉလႄႈ သႂ်ႇဢူၵ်းသႂ်ႇၸႂ်။ ဢၼ်ၼႆႉႁွင်ႉဝႃႈပဵၼ် တႃႇၼပႃႇရမီႇၼင်ႇၵဝ်ႇ။ မၼ်းပဵၼ်တႃႇၼပႃႇရမီႇ တီႈဢၼ်မျၢတ်ႈတႄႉတႄႉ။ ပိူဝ်ႈႁဝ်းဢဝ်ဢသၢၵ်ႈသၢႆၸႂ်ႁဝ်း ယုၵ်ႉလူႇပၼ်သဵင်ႈတႄႉလူး။ ၼႆႉပေႃးပဵၼ်ၵဝ်ႈဢၼ်ၼၼ်ႉၼၼ်ႉ ၼႂ်းပႃႇရမီႇ 10 ပိူင် 10 ပႃးၼၼ်ႉ မၼ်းပေႃးၶဝ်ႈၵႂႃႇၵဝ်ႈဢၼ်ၼၼ်ႉ။ ၵေႃႈၼႂ်းပိင်ႇၺႃႇပႃႇရမီႇၼႃႇ ၵေႃႈၼႂ်း ဢၼ်ႁဝ်းမႃးႁဵတ်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဝႃႈယူႇၵူႈဝၼ်း ဝၼ်းၼၼ်ႉ ဝၼ်းၼၼ်ႉ လွင်ႈတၢင်းႁၼ်ႁဝ်း ဢၼ်ဝႃႈၼၼ်ႉ ႁိုင်မၢၼ်ႇမႅၼ်ႈလႄႈၼႆႉ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ မၼ်းပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်း ဢမ်ႇၸႂ်ႈၸဵပ်းႁဝ်း ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းႁဝ်းၵူၺ်း ဢၼတ်ႉတ။ ဢၼ်ၼႆႉႁွင်ႉဝႃႈပဵၼ် ပိင်ႇၺႃႇပႃႇရမီႇ။ ၸွင်ႇဢၼ်ၼႂ်းပႃႇရမီႇ 10 ပိူင် 10 ပႃးၼၼ်ႉ တီႈလႆႈဝႃႈ ပေႃးႁဝ်းမႃးဝူၼ်ႉထတ်းသၢင်တူၺ်းလီလီၼႆၸိုင် တီႈလႆႈဝႃႈ ႁဵတ်းၵၢၼ်ယူႇၵူႈဝၼ်းၼၼ်ႉၼႆႉ မၼ်းပဵၼ်ပႃႇရမီႇတီႈ ႁဵတ်းၵမ်းလဵဝ်ၵေႃႈ လႆႈတဵမ်ထူၼ်ႈထိုင် 10 ပိူင်ဢႃႈ။ ပေႃးမႃးဝူၼ်ႉသွၼ်တူၺ်းလီလီၵေႃႈ ႁဝ်းဝႃႈ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ယူႇ ၽွင်းယၢမ်း မိူဝ်ႈလဵဝ်ၼႆႉၼႆ ႁဝ်းဝူၼ်ႉလွင်ႈတူဝ်ၼႆၵေႃႈ ဢမ်ႇၸႂ်ႈဝႃႈ မၼ်းဝူၼ်ႉၵႂႃႇလွၵ်းလွၵ်းလၢႆလၢႆၼႃႇ။ ဢၼ်ႁဝ်းဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်း ဢၼ်ဝႃႈၼၼ်ႉ ဢၼ်ဝႃႈမၼ်းဢမ်ႇၸႂ်ႈတူဝ်ႁဝ်းၼႆႉ ၸွင်ႇမၼ်းပဵၼ်တႄႉယူႇၼႄႇ၊ ၸွင်ႇမၼ်းၸႂ်ႈတႄႉယူႇၼႄႇ။ ၶေႃႈသင်ႇၵႂၢမ်းသွၼ်ၶွင်မုၼ်ၶမ်းၽြႃးပဵၼ်ၸဝ်ႈႁေႃးဝႆႉၼၼ်ႉ ပေႃးႁဝ်းဢဝ်တႃၼိူဝ်ႉတူၺ်းၼႆၸိုင် ႁဵတ်းသင်ႁၢမ်ႈ မၼ်းသမ်ႉၼုမ်ႇဝႆႉသေႇသေႇၼေႃႈ။ ယူႇယူႇႁၢမ်ႈထဝ်ႈမႃးတိၵ်းတိၵ်းၼႆႉ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းၼႆႉ။ ဢေႃႈ တီႈမုၼ်ၶမ်းၽြႃးပဵၼ်ၸဝ်ႈဝႃႈ ဢမ်ႇၸႂ်ႈတူဝ်ႁဝ်း ဢၼ်ဝႃႈၼႆႉ ထုၵ်ႇတႄႉ မၢၼ်ႇတႄႉ မႅၼ်ႈတႄႉ သိုဝ်ႈၸႂ်ႈတႄႉ ဢမ်ႇပႅတ်ႉလႅၼ်တႄႉ ပဵၼ်ဢၼ်သင်ႇထုၵ်ႇလႄႈ မၢၼ်ႇသိုဝ်ႈၸႂ်ႈတႄႉတႄႉ။ လွင်ႈတၢင်းႁဝ်းဝူၼ်ႉထတ်းသၢင်တူၺ်း တီႈၼႂ်းတူဝ်ႁဝ်း တီႈဢၼ်မၼ်းဢမ်ႇၸႂ်ႈၶွင်ႁဝ်း ဢၼ်ၼၼ်ႉ ၸွင်ႇမၼ်းပဵၼ်တြႃးႁႃႉ ၼၼ်ႉပဵၼ်တြႃး သမ်ႉပဵၼ်တြႃးဢၼ်လႂ်လႃႇၼႆ တေလႆႈဝႃႈ မၼ်းပဵၼ်ၵႃႇယႃႇၼုပတ်ႉသၼႃႇ သတိပထၢၼ်ႇၼၼ်ႉၼႃႇ။ ဢမ်ႇၸႂ်ႈဝႃႈ ၵႃႇယႃႇလႄႈ ႁဝ်းယၢင်ႈၵႂႃႇယၢင်ႈမႃး ပႆၵႂႃႇပႆမႃး လႆႈမႃးတူၺ်း ၵူႈၶိင်ႇၵူႈၶၢဝ်းယၢမ်း မိူဝ်ႈပႆမိူဝ်ႈၵႂႃႇ မိူဝ်ႈၸုၵ်းမိူဝ်ႈပႆ ဢၼ်ၼၼ်ႉတႄႉ မၼ်းဢမ်ႇၸႂ်ႈပဵၼ် ၵႃႇယႃႇၼုပတ်ႉသၼႃႇ ၼႂ်းပရမတ်ႉ။ ပေႃးၼၼ်ပဵၼ်ၼႆ ပဵၼ်ယူႇ၊ ၵူၺ်းၵႃႈ မၼ်းပဵၼ် ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ၼႂ်းပိၺ်ႇၺႃႇ ဝႃႈၼၼ် မၼ်းယူႇၼႂ်းသုတ်ႉတၼ်ႇတႃႇ။ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်မူတ်းၼႆႉ မၼ်းယူႇၼႂ်းဢၽိထမ်ႇမႃႇဝႃႈ။ ၼႂ်းသုတ်ႉတၼ်ႇတႃႇၼႆႉ မၼ်းၵပ်းၵၢႆႇလူၺ်ႈလွင်ႈလေႃးၵဝႃႈၼၼ်။ ၼႂ်းဢၽိထမ်ႇမႃႇၼၼ်ႉၼႆႉ မၼ်းၸင်ႇၵပ်းၵၢႆႇလူၺ်ႈလွင်ႈ လေႃးၵုတ်ႉတရႃႇဝႃႈ။ လေႃးၵုတ်ႉတရႃႇၼႆႉ မၼ်းပဵၼ်ၼိပ်ႉပၢၼ်ႇၼွၼ်းၼွၼ်း။ လေႃးၵီႇယၢၼ်ႇဝႃႈၼၼ်ႉ မၼ်းၸင်ႇလႆႈသၢၼ်ၼၼ်ႉၼႃႇ။ ၼႆႉ မၼ်းပဵၼ်သမထပႅတ်ႈၼႃႇ၊ မၼ်းၸႅၵ်ႇၽႄဝႆႉၸိူင်ႉၼႆ။ ပေႃးႁဝ်းဝူၼ်ႉထတ်းတူၺ်းလီလီၼႆႉ မၼ်းတေသုၼ်သၢၼ်ၵၼ်ပႅတ်ႈၼၼ်ႉၼႃႇ။ ၸင်ႇဝႃႈ ဢၼ်ႁဝ်းလႆႈမႃးဝူၼ်ႉထတ်းသၢင်တူၺ်း တီႈဢၼ်တူဝ်ထူပ်းၵမ်းလဵဝ် ဢၼ်ဝႃႈၼၼ်ႉ ယၵ်ႉတူၺ်းၼႂ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်ၼႆႉၵေႃႈ မၼ်းၵေႃႈၸႅၵ်ႇၽႄဝႆႉသွင်ဢၼ်ၼႃႇ။ တူၺ်းတူဝ်ဢၼ်ၼႂ်းတူဝ် ဢၼ်ဝႃႈၼၼ်ႉၵေႃႈ ဢၼ်ႁဝ်းၽိုၵ်းၵၼ်ယူႇၵူႈဝၼ်းဝၼ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ႁူဝ်လူင်ငဝ်ႈပိုင်းမၼ်းၼႆႉၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေယွမ်းႁပ်ႉလႆႈ သၢင်ႇထုၵ်ႇလႆႈ ဝႃႈၼၼ်။ တူဝ်ႁဝ်းၼႆႉ ၸွင်ႇမၼ်းပဵၼ်ၶွင်ႁဝ်းတႄႉၼႄႇ။ ထိုင်တီႈဝႃႈ ႁဝ်းႁၼ်ပွင်ႇၸႅင်ႈလႅင်းၸႂ်လီလီဝႃႈ ဢေႃႈ ဢမ်ႇၸႂ်ႈတူဝ်ၶွင်ၵဝ်တႄႉလူးၼႆႉ၊ ဢုပ်ႉပိူင်ႇၽွင်းငမ်းလႆႈတႄႉလူးၼႆႉ၊ မၼ်းပဵၼ်ၵွင်တုၵ်ႉၶလူင်လူင်ၼႆႉ မၼ်းၵိုမ်းၼႄႇ ပဵၼ်တုၵ်ႉၶၶၢၼ်ၸႂ်လူး။ ဢေႃႈ တီႈဝႃႈ ဢၼတ်ႉတ ဢၼ်ဝႃႈ ဢမ်ႇၸႂ်ႈတူဝ်ၵဝ်ၼႆႉ ၸႂ်ႈတႄႉယဝ်ႉၼႆ။ ၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆႉၵႂႃႇယဝ်ႉၼႆၸိုင် ၼႆႉမၼ်းပဵၼ်ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ဢမ်ႇၸႂ်ႈဝႃႈ ႁဝ်းဝူၼ်ႉလွင်ႈတူဝ်ၼႆႉ မၼ်းဢမ်ႇၸႂ်ႈပဵၼ်တြႃး ဝႃႈၼၼ် ဢမ်ႇၸႂ်ႈ။ တိုၼ်းၵေႃႈပဵၼ်တြႃး တိုၼ်းပႃႇရမီႇ တီႈ 10 ပိူင် 10 ပႃး တီႈဢၼ်ႁဝ်းႁဵတ်းယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼၼ်ႉၼႆႉၵေႃႈ မၼ်းၵေႃႈတေၵဵပ်းသိမ်း ၵဵပ်းသိမ်း ၵဵပ်းသိမ်းဝႆႉပၼ်ႁဝ်း တိၵ်းတိၵ်းၼႃႇ။ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ ပေႃးမၼ်းတဵမ်မႃးလီလီယဝ်ႉၼႆၵေႃႈ မၼ်းလူၼ်ႉမႃးၵေႃႈ လဵပ်ႈလွႆးဢႃႈၼႃႇ။ ပႆႇလူၼ်ႉတိူဝ်ႉၵေႃႈ ၵွႆးၵွႆးယွတ်ႇသႂ်ႇ ပွၵ်ႈဢိတ်းပွၵ်ႈဢိတ်း။ ပွင်ႇၼမ်ၵေႃႈ ႁႂ်ႈမၼ်းပွင်ႇၵႄႇ၊ ၶဝ်ႈၸႂ်ၼမ်ၵေႃႈ ႁႂ်ႈၶဝ်ႈၸႂ်ၵႄႇ။ ၶႅၼ်းလိူဝ် ဢမ်ႇႁူႉသင်လႃးလႃးၼၼ်ႉၼႃႇ၊ ႁဵတ်းယူႇဢမ်ႇႁူႉ ဢမ်ႇႁူႉသမ်ႉႁဵတ်းယူႇၵေႃႈ ပွင်ႇငိူဝ်ႈတိၵ်းတိၵ်းၼၼ်ႉၼႃႇ။ ၵႂၢမ်းပႃႇလိႁွင်ႉဝႃႈ ဢႃႉၼၼ်ႉၼႃႇ။ ဢႃႉငိူဝ်ႈ ဢတ်ႉတပဵၼ်ၵဝ်ၼၼ်ႉၼႃႇ၊ ၵဝ်ငိူဝ်ႈၼႆႉ။ ပေႃးမီးငိူဝ်ႈၵေႃႈမီးၵဝ်၊ ပေႃးမီးၵဝ် တိုၵ်ႉမီးငိူဝ်ႈၼၼ်ႉၼႃႇ။ ၸင်ႇဝႃႈ ဢဝ်ၼမ်ႉငိူဝ်ႈၵဝ်ဢွၵ်ႇ ဢဝ်ၵဝ်ဢွၵ်ႇၼၼ်ႉၼႃႇ။ ပေႃးဢဝ်ၵဝ်ဢွၵ်ႇၵေႃႈ ၵဝ်ဢမ်ႇငိူဝ်ႈၼၼ်ႉၼႃႇ။ ပေႃးဢဝ်ငိူဝ်ႈဢွၵ်ႇၵေႃႈ ၵဝ်ၵေႃႈဢမ်ႇမီးၼၼ်ႉၼႃႇ။ ပေႃးဢဝ်ၸဵပ်းဢွၵ်ႇၵေႃႈ ၵဝ်ၵေႃႈဢမ်ႇမီးဢႃႈ။ ပေႃးဢဝ်ၵဝ်ဢွၵ်ႇၵေႃႈ ၸဵပ်းၵေႃႈဢမ်ႇမီးဢႃႈ၊ ပဵၼ်လဵဝ်ၵၼ်ၼႃႇ။ ဢၼ်ၼႆႉႁဝ်းဝႃႈ လွင်ႈတူဝ်ၵႂႃႇ လွင်ႈၸႂ်ၵေႃႈ ၼင်ႇၼၼ်ၼင်ႇၵဝ်ႇ၊ ဝူၼ်ႉၸႂ်ႁၼ်လွင်ႈၸႂ် ဢၼ်ဝႃႈၼၼ်ႉ။ မိူၼ်ၼင်ႇၸႂ်ႁဝ်းဝူၼ်ႉသင်ယူႇၼႆၵေႃႈ ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်းမၼ်းဢမ်ႇလႆႈ။ ၵူၺ်းၵႃႈ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈယူႇသေတႃႉၼႆၵေႃႈ ၶိုဝ်းႁဝ်းႁူႉႁၼ်တၼ်းၸွမ်း တီႈဢၼ်မၼ်းဝူၼ်ႉယူႇ။ ၸႂ်ႁဝ်းၼႆႉ မၼ်းဝူၼ်ႉယူႇၼႃႇ၊ ပေႃးမၼ်းပႆႇၸဵပ်းၼႆ မိူၼ်လိင်းၼေႃႈ၊ ဝႅၼ်ၵိင်ႇၼိုင်ႈ ႁဝ်းၸပ်းၵိင်ႇၼိုင်ႈ၊ ဝူၼ်ႉၵေႃႉၼိုင်ႈ ႁဝ်းၸပ်းၵေႃႉၼိုင်ႈ၊ ဝူၼ်ႉဝၢၼ်ႈၼိုင်ႈ ႁဝ်းၸပ်းဝၢၼ်ႈၼိုင်ႈ၊ ဝူၼ်ႉမိူင်းၼိုင်ႈ ႁဝ်းၸပ်းမိူင်းၼိုင်ႈ၊ ပၼ်တူင်ႇဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇ ဢမ်ႇမီးလႅၼ်ၼႃႇ။ ပေႃးဢဝ်မၼ်းဝႃႈတႄႉၵေႃႈ ၵူၺ်းၵႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်းဝႃႈ ဢေႃႈ ၸႂ်ၼႆႉ မၼ်းတိုၵ်ႉဝူၼ်ႉတၢင်းလင်ယူႇၼေႃႈ။ သင်ဝႃႈမၼ်းဝူၼ်ႉလွင်ႈတၢင်းလင်ယူႇၼႆၵေႃႈ ယႃႇပေဝူၼ်ႉလႄႈၼႆ မၼ်းဝႃႈလႆႈ။ ပေႃးမၼ်းဝႃႈလႆႈၼႆၵေႃႈ ႁဝ်းၵေႃႈတေလႆႈႁူႉႁၼ်ဝႃႈ ဢေႃႈ တၢင်းလင်ပူၼ်ႉမႃးၼႆၵေႃႈ ႁူႉဝႃႈမၼ်းသုတ်းယဝ်ႉၼႃႇၼေႃႈ။ တေဢဝ်ၶိုၼ်းလႆႈၵေႃႈ ဢမ်ႇၸႂ်ႈလူင်ၼႆ တေၵုမ်ႇၵႃႈဝူၼ်ႉယူႇၵေႃႈ ႁူႉဝႃႈတေဢမ်ႇမီးဢၵျူဝ်းပုၼ်ႈတႃႇၸဝ်ႈၵဝ်ႇ။ သင်ဝႃႈမၼ်းႁူႉလႆႈၼႆသေတႃႉၵေႃႈ တၢၼ်ႇမၼ်းတေဝူၼ်ႉၼမ်ၼႆၵေႃႈ ႁူႉဝႃႈမၼ်းတေဝူၼ်ႉၵႄႇမႃး၊ မၼ်းတေမီးၺၢၼ်ႇပိၺ်ႇၺႃႇၵိူတ်ႇၶိုၼ်ႈမႃးၼႃႇ။ ဢၼ်ၼႆႉ သင်ဝႃႈမၼ်းဝူၼ်ႉတၢင်းလင်ၼႆၵေႃႈ တၢင်းၼႃႈၼႆႉ မၼ်းတိုၼ်းဝူၼ်ႉ။ မဵဝ်းၸႂ်ဢၼ်ဝႃႈၼႆႉ မၼ်းဝူၼ်ႉဢမ်ႇပဵၼ်လႆႈလူး။ မၼ်းၸႂ်ႈမၢၵ်ႇႁိၼ်ၼၼ်ႉၼႃႇ။ ၵူၺ်းၵႃႈ ႁူႉဝူၼ်ႉထုၵ်ႇပၵ်းထုၵ်ႇပိူင် ႁူႉၸွမ်းလွင်ႈဢၼ်တၢင်းဝူၼ်ႉၵူၺ်းၼင်ႇၵဝ်ႇ။ ႁဝ်းတေၵႂႃႇၸီႉသင်ႇႁႂ်ႈမၼ်းဝူၼ်ႉ ဢၼ်ဝႃႈတႄႉၵေႃႈ မၼ်းတိုၼ်းဢမ်ႇပဵၼ်လႆႈ။ ၵွပ်ႈၼၼ် မၼ်းၵႂႃႇဝူၼ်ႉလွင်ႈတၢင်းၼႃႈၼႆၵေႃႈ မိူဝ်ႈၽုၵ်ႈမႃးၼႆႉ တေပဵၼ်ႁိုဝ် ၽႂ်တေႁူႉလႆႈ။ လိူၼ်ၼႃႈမႃး ပီၼႃႈမႃးၼၼ်ႉ ၽႂ်တေႁူႉလႆႈ တေပဵၼ်ႁိုဝ်။ ႁဝ်းၵုမ်ႇၵႃႈၵႂႃႇဝူၼ်ႉလွင်ႈတၢင်းၼႃႈ တိၵ်းတိၵ်းၼႆၸိုင် မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းဝႃႈ။ ထိုင်တီႈမိုၼ်းတႃမႃးၼႆႉၵေႃႈ ႁၢႆလၢႆမူတ်းဢႃႈ ဢမ်ႇမီးသင်။ မိူၼ်ၼၼ်ၵူၺ်းၼင်ႇၵဝ်ႇဢႃႈ။ ပေႃးႁူႉၸိူင်ႉၼၼ်ယဝ်ႉၼႆၸိုင် တၢၼ်ႇလီဝူၼ်ႉၼမ်ၵေႃႈ မၼ်းလီဝူၼ်ႉၵႄႇၼၼ်ႉၼႃႇ မၼ်းၵေႃႈၵွႆႈၶဝ်ႈၸႂ်မႃးလွႆးလွႆးဢဝ်လူး။ ၵမ်းၼႆႉ သမ်ႉႁၼ်ယူႇ ၸႅင်ႈၸႅင်ႈလႅင်းလႅင်း တႅၼ်းႁဝ်းႁႃဢဝ်မိူဝ်ႈလဵဝ်ၼႆႉ ယင်းၵေႃႈဢမ်ႇဝူၼ်ႉဝႃႈ ႁၼ်ယူႇလွၵ်းလွၵ်းလၢႆလၢႆၵေႃႈ မိူၼ်ၼင်ႇမႅဝ်းလႄႈ ၵႂႃႇႁၼ်ၼူ ဢမ်ႇႁတ်းဢဝ်ၼူၼၼ်ႉၼႃႇ ဢမ်ႇႁတ်းလိုၵ်ႉၼူၼၼ်ႉၼႃႇ။ မိူၼ်ၼင်ႇသိူဝ်ၵႂႃႇႁၼ်ၵႂၢင် ႁၼ်ၽၢၼ်း ႁၼ်ဝူဝ်းႁၼ်ၵႂၢႆးၼႆႉ ဢမ်ႇႁတ်းဢဝ်ဝူဝ်းဢဝ်ၵႂၢႆးမၼ်း။ ႁၼ်ယူႇဢမ်ႇဝူၼ်ႉၼႆႉ မိူၼ်ၼင်ႇ မဵဝ်းဢၼ်မၼ်းလူဝ်ႇၵိၼ် ဢၼ်ဝႃႈၼၼ်ႉၼႆႉ မၼ်းသမ်ႉဢမ်ႇႁတ်းၵိၼ်ဝႃႈၼႆ။ မၼ်းၼႆႉပဵၼ်သိူဝ်လူင်ဢႃႈ ပဵၼ်သၢင်ႇသီႈလူင်ၼႃႇ။ ၵူၺ်းၵႃႈ ယိူဝ်ႇမၼ်းၼႆႉ မၼ်းယူႇတၢင်းၼႃႈၼႆႉ မၼ်းဢမ်ႇႁတ်းၶဝ်ႈဢႃႈ ၶူပ်းဝႃႈ။ မၼ်းတေပဵၼ်ႁိုဝ်လႃႇ။ မၼ်းတေပဵၼ်မိူၼ်ၼင်ႇ သိူဝ်ၵူဝ်မႃႁႃႉ သၢင်ႇသီႈၵူဝ်မႃႁႃႉ မၼ်းတေပဵၼ်ၸိူင်ႉၼၼ်ပႅတ်ႈဢႃႈ။ မဵဝ်းဢၼ်မၼ်းလူဝ်ႇၵိၼ် မၼ်းသမ်ႉၵူဝ်ဢႃႈ ၵမ်းၼႆႉ။ မၼ်းၶႂ်ႈမိူၼ်တီႈ ဝုတ်ႉထုၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉ။ ဢၼ်ႁဝ်းဢမ်ႇၵိုင်ႇထုၵ်ႇၼၼ်ႉ ယႃႇပေၶႂ်ႈလႆႈၶႂ်ႈပဵၼ် ဢၼ်ဝႃႈၼၼ်ႉ။ မိူၼ်ၼင်ႇမႃပႃႇၼၼ်ႉၼႃႇ မႃၼႂ်းၼၼ်ႉၼႃႇ သမ်ႉၶႂ်ႈလႆႈၶုၼ်သၢင်ႇသီႈၼၼ်ႉၼႃႇ။ မၼ်းၵေႃႈႁွင်ႉဝႃႈ ၵဝ်ၶႂ်ႈလႆႈမႂ်း ၼႆဝႃႈ။ မၼ်းသမ်ႉပဵၼ်မႃ မၼ်းသမ်ႉပဵၼ်မဵဝ်းမႃပူႇ။ သၢင်ႇသီႈ သမ်ႉပဵၼ်သၢင်ႇသီႈမႄႈ သမ်ႉပဵၼ်ၼွင်ႉလေႃႇလွင်းၸဝ်ႈႁဝ်းၼၼ်ႉၼႃႇ။ လေႃႇလွင်းၸဝ်ႈႁဝ်းၼႆႉ သမ်ႉမီးၼွင်ႉယူႇသီႇၵေႃႉဢႃႈ၊ မီးၼွင်ႉယူႇသီႇတူဝ်ဢႃႈ။ ၼွင်ႉယိင်းတူဝ်ၼိုင်ႈဝႃႈ၊ ၼွင်ႉၸၢႆးယူႇသၢမ်တူဝ်ဝႃႈ။ ၵေႃႈၼႆ မၼ်းသမ်ႉမီးထမ်ႈဝႆႉ၊ ထမ်ႈၼႆႉ မၼ်းပဵၼ်ထမ်ႈမၢၼ်ႇဝႃႈ။ ၵူၺ်းၵႃႈ မႃၼႆႉ မၼ်းသမ်ႉၵႂႃႇယူႇတၢင်းၼိူဝ်ၼၼ်ႉၼႃႇ။ မၼ်းၵႂႃႇယူႇတၢင်းၼိူဝ်လႄႈ မၼ်းသမ်ႉဢုပ်ႇၸွမ်း သၢင်ႇသီႈမႄႈၼၼ်ႉၼႃႇ။ ဢုပ်ႇလွင်ႈတၢင်းၸူႉတၢင်းသင်ၼၼ်ႉၼႃႇ။ ဢၼ်ၼႆႉၵေႃႈ ပိူဝ်ႈမၼ်းမီးလွင်ႈဢၵျွင်းၼင်ႇၵဝ်ႇဢႃႈ၊ မိူၼ်ၼင်ႇ ၵႃႈပၢၼ်ၽြႃးပဵၼ်ၸဝ်ႈႁဝ်း မၼ်းသမ်ႉပဵၼ်လုၵ်ႈဢၼ်ၵူၼ်းတတ်းၶူၼ်ႁူဝ် ၶုၼ်ႁေႃၶမ်းၶဝ်ၼၼ်ႉၼႃႇ။ ၵႆႉၶဝ်ႈၵႂႃႇသေႇသေႇ ၵေႃႈႁၼ် ၼၢင်းၸုမ်း ၼၢင်းဢၼ်ယူႇၼႂ်းႁေႃၼႆႉ မၼ်းႁၢင်ႈလီၼႃႇလူး၊ မၼ်းၶႂ်ႈလႆႈၼၼ်ႉၼႃႇ ၵမ်းၼႆႉ။ ပေႃးၶႂ်ႈလႆႈၼႃႇ ၼႂ်းၸႂ်မၼ်းလီလႄႈ မႃးပျႃးသၼ်ႇတဝႃႈ။ ပျႃးသၼ်ႇတၼႆႉ ပေႃး ဢေႃႈ ပေႃးၶႃႈလုၵ်ႉလႆႈ ၼၢင်းမိူင်း ၼၢင်းၼႂ်းႁေႃတႄႉတႄႉၵေႃႈ ၶႃႈလုၵ်ႉတေဢမ်ႇၶၢမ်ႇၵိၼ်ၶဝ်ႈဢႃႈ တေတၢႆဢႃႈ ၼႆဝႃႈ။ မၼ်းဢမ်ႇၸႂ်ႈမဵဝ်းမၼ်းၼၼ်ႉၼႃႇ။ ပေႃးမၼ်းၵႂႃႇယွၼ်းၵေႃႈ မၼ်းတေႁႅမ်တၢႆၵူၺ်းၼင်ႇၵဝ်ႇ။ မဵဝ်းဢၼ်ႁဝ်းဢမ်ႇၵိုင်ႇထုၵ်ႇၼႆႉ ဢမ်ႇလီဢဝ် ၼႆဝႃႈ။ မၼ်းၵေႃႈသမ်ႉတၢႆတႄႉဝႃႈၼၼ်။ ထိုင်တီႈၵႂႃႇဝႆႈသႃ ထိုင်မုၼ်ၶမ်းၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈ ထိုင်တီႈၶႆႈလွင်ႈဝုတ်ႉထု ၽြႃးပဵၼ်ၸဝ်ႈႁဝ်း ပဵၼ်ၶုၼ်သၢင်ႇသီႈၼၼ်ႉၼႃႇ။ မၼ်းဢမ်ႇၸႂ်ႈၼႂ်းၽဝၸၢတ်ႈၼႆႉၵူၺ်းဝႃႈ လုၵ်ႈၸၢႆးမႂ်းၼႆႉ။ မဵဝ်းဢၼ်ၵိုင်ႇထုၵ်ႇၼႆႉၵေႃႈ မၼ်းသမ်ႉၶႂ်ႈလႆႈၼႆႉ။ မဵဝ်းႁဝ်းပဵၼ်ၸၼ်ႉတႅမ်ႇ ႁဝ်းသမ်ႉၶႂ်ႈလႆႈၵူၼ်းဢၼ်ၸၼ်ႉသုင် ဢၼ်ဝႃႈၼၼ်ႉ မၼ်းၵိုင်ႇထုၵ်ႇၼႆႉ။ မိူဝ်ႈမၼ်းပဵၼ်မႃပႃႇမႃၼႂ်းယူႇၼၼ်ႉၼႆႉၵေႃႈ ဢၼ်ၼႆႉၵေႃႈ ၶႂ်ႈလႆႈၶုၼ်သၢင်ႇသီႈၼႃႇ။ ၵွပ်ႈပိူဝ်ႈဝႃႈ ၼၢင်းသၢင်ႇသီႈၼႆႉ ၵွပ်ႈပိူဝ်ႈဝႃႈ မၼ်းလီဢၢႆၼႃႇဝႃႈ၊ လီဢၢႆတူဝ်မၼ်းၼႆႉ ဢမ်ႇၸႂ်ႈ၊ လီဢၢႆယွၼ်ႉဢၼ်မႃၼၼ်ႉ မႃးဢုပ်ႇမၼ်းဝႃႈ၊ ဢမ်ႇၵိုင်ႇထုၵ်ႇႁေၼႆဝႃႈ။ ၶဝ်ၵေႃႈသမ်ႉ ဢမ်ႇႁူႉ ဢမ်ႇလႅတ်း ဢမ်ႇသႅဝ်းၼၼ်ႉၼႃႇ။ ဝႃႈပဵၼ်ယူႇၼိူဝ်ၶဝ် ဝႃႈပဵၼ်ၽီလူင်ဢၼ်လႄႈ ပေႃးဢမ်ႇဢဝ်ၼႆ ၵဝ်တေတၢႆယဝ်ႉ၊ ၵဝ်ၼႆႉ ဢမ်ႇထုၵ်ႇမၼ်းလူး၊ ၶဝ်သမ်ႉဢမ်ႇႁူႉၼၼ်ႉၼႃႇ။ ထိုင်တီႈပီႈၸၢႆးသၢမ်ၵေႃႉ တူဝ်ပွၵ်ႈမႃးၼႆႉ ၶႆႈၼႄပီႈၸၢႆးမၼ်း။ ၵေႃႈၼႆ ၶဝ်ၵေႃႈထၢင်ႇဝႃႈ မၼ်းယူႇၼႂ်းၼၼ်ႉၼႃႇ။ ၵွပ်ႈပိူဝ်ႈမၼ်းမီးငဝ်းဝႆႉလႄႈ မၼ်းသမ်ႉယူႇတၢင်းၼိူဝ်ၼၼ်ႉၼႃႇ။ ၶဝ်ၵေႃႈႁွင်ႉၵၼ်လႄႈ လႅၼ်ႈၵႂႃႇလႄႈ ဢဝ်ႁူဝ်ၶဝ်ၵႂႃႇထိမ်ႈသႂ်ႇထမ်ႈၼၼ်ႉလႄႈ ဢဝ်တၢႆပႅတ်ႈ ၼိုင်ႈတူဝ် သွင်တူဝ် သၢမ်တူဝ်ဝႃႈ။ ၵွပ်ႈပိူဝ်ႈၶဝ်ဢမ်ႇမီးၺၢၼ်ႇပိင်ႇၺႃႇၼၼ်ႉၼႃႇ။ ၵမ်းၼႆႉ ၼေႃႇလွင်းၽြႃးပဵၼ်ၸဝ်ႈႁဝ်း တိုၵ်ႉၵႂႃႇႁႃတူဝ်ထိူၼ်ႇၼႆလႄႈ ပွၵ်ႈမႃး ၸင်ႇတေမႃးထၢမ်ဝႃႈ ဢီႈသင်လႃႇၼႆႉ မႃးၵွင်တၢႆၵၼ်ၸိူင်ႉၼႆ။ ၼွင်ႉယိင်းၸင်ႇတေၶႆႈၼႄဝႃႈ။ ပေႃးၼွင်ႉယိင်းၶႆႈၼႄယဝ်ႉၼႆၵေႃႈ ၼေႃႇလွင်းၽြႃးပဵၼ်ၸဝ်ႈႁဝ်းၼႆႉ ၵွပ်ႈပိူဝ်ႈမီးၺၢၼ်ႇပိင်ႇၺႃႇဝႃႈ မဵဝ်းမႃၼႆဝႃႈတႄႉၵေႃႈ မၼ်းတေယူႇၼိူဝ်ႁဝ်းလႆႈၵေႃႈ ဢမ်ႇၸႂ်ႈၼႆဝႃႈ။ ၸိူင်ႉႁိုဝ်ၵေႃႈ ထမ်ႈဢၼ်ၼႆႉ မၼ်းတေပဵၼ်မၢၼ်ႇၼႃႇ။ ပေႃးဝႃႈမၼ်းလႆႈလၢတ်ႈၵႂၢမ်းယဝ်ႉ သဵင်မၼ်းၵႂၢင်ႈၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၸိူင်ႉႁိုဝ်ၵေႃႈ မၼ်းတေယူႇၼႂ်းၼႆႉဢႃႈ။ ၵေႃႈလႆႈ ၶုၼ်ၼေႃႇဢလွင်းႁဝ်း ၸင်ႇလႆႈႁွင်ႉ ပေႃးႁွင်ႉသဵင်ဢဝ်ၼႆ ၵွပ်ႈပိူဝ်ႈသဵင် ၼေႃႇဢလွင်းႁဝ်းၼႆႉ မၼ်းႁႅင်းၼႃႇ ပဵၼ်ၶုၼ်သၢင်ႇသီႈၼႆႉ ဢဝ်မႃၼၼ်ႉ ၸႂ်ၶၢတ်ႇတၢႆပႅတ်ႈဝႃႈ။ ဢၼ်ၼႆႉၵေႃႈ ႁဝ်းဝႃႈ ၵွပ်ႈပိူဝ်ႈႁဝ်းႁေႃးတြႃးၼႆႉ မၼ်းၽၢၼ်ႇယၢပ်ႇ လွင်ႈတၢင်းဢၼ်ၼႆႉလႄႈ ႁဝ်းၵေႃႈ ၸင်ႇလႆႈဢဝ်မႃးႁေႃး လွင်ႈဝတ်ႉထု မိူဝ်ႈပၢၼ်ၽြႃးပဵၼ်ၸဝ်ႈႁေႃးဝႆႉၼၼ်ႉၵႃႈ။ ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ပေႃးႁၼ်ယူႇ ႁဝ်းၵေႃႈဢမ်ႇဝူၼ်ႉၸွမ်းၵေႃႈ မိူၼ်ၼၼ်ၼႃႇ။ ႁဝ်းႁၼ်ၵေႃႈ ႁဝ်းတေလႆႈဝူၼ်ႉၸွမ်းၼၼ်ႉၼႃႇ။ ယႃႇပေယူႇလွၵ်ႇယူႇလၢႆၼၼ်ႉၼႃႇ။ ႁႃၵၢၼ်ႁႂ်ႈမၼ်းႁဵတ်းဝႆႉသေႇသေႇ ၶွင်ဝႃႈႁဝ်းမႃးႁႃၵၢၼ်တြႃးလူး။ ၵေႃႈၼႆ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် သမ်ႉဢမ်ႇႁၼ်ဝႃႈၼႆ။ ၼႆၵေႃႈ ဢမ်ႇသၢင်ႇထုၵ်ႇဝႃႈ။ ဢၼ်ဝူၼ်ႉလူဝ်ႇလႆႈႁၼ် ဢၼ်ႁၼ်ၼႆႉ လူဝ်ႇလႆႈဝူၼ်ႉၸွမ်းဝႃႈ။ ၵေႃႈလႆႈဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇဢမ်ႇမီးလႅၼ် ၸႂ်ၼႆႉ။ ပေႃးဝႃႈမၼ်းပဵၼ်ၸိူင်ႉၼႆ တိၵ်းတိၵ်းယဝ်ႉၼႆၸိုင် ယွၼ်ႉပိူဝ်ႈသင်လႄႈ ၸႂ်ၼႆႉ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ် ပေႃးဢမ်ႇထိင်းဢမ်ႇၵုမ်းဢမ်ႇၸိမ်ႉသင်လႄႈၼႆ ယွၼ်ႉပိူဝ်ႈဝႃႈ ၵႃႈမၼ်းၶႂ်ႈပဵၼ်ႁိုဝ်ၼႆၵေႃႈ ပဵၼ်ၵႂႃႇ ၵႃႈဝႃႈၵႃႈပဵၼ်။ မၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း လွင်ႈတၢင်းဝူၼ်ႉတၢင်းလင်လႄႈသင် တၢင်းၼႃႈလႄႈသင် လွင်ႈတၢင်းဝူၼ်ႉယူႇဢမ်ႇႁၼ်လႄႈသင် လွင်ႈတၢင်းႁၼ်ယူႇဢမ်ႇဝူၼ်ႉလႄႈသင် လွင်ႈတၢင်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ယူႇၼၼ်ႉလႄႈသင်ၼႆ ဢၼ်ၼႆႉဢမ်ႇမၼ်ႈၵိုမ်းဝႃႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ ႁဵတ်းႁႂ်ႈမၢၵ်ႇႁူဝ်ၸႂ် တီႈဢၼ်ႁဝ်းဝူၼ်ႉၼၼ်ႉ ဢေႃႈ ပေႉတုၵ်ႉၶၸႂ် ပေႉၶၢၼ်ၸႂ် ဢၼ်ၼႆႉပဵၼ်တုၵ်ႉၶၼႃႇဝႃႈ။ ၵွပ်ႈဝႃႈသင်လႃႇၼႆ ၵွပ်ႈပိူဝ်ႈဝႃႈ ၸႂ်ၼၼ်ႉၼႆၵေႃႈ ဢမ်ႇႁူႉပိူင်ၽွင်းငမ်းၼိူင်ႇလႆႈၼင်ႇၵဝ်ႇ မၼ်းပဵၼ်ဢၼတ်ႉတဝႃႈ။ ဢၼ်ၼႆႉ ပေႃးႁဝ်းဝူၼ်ႉလွင်ႈၸႂ်ၼႆႉယဝ်ႉၼႆၸိုင်ၼႆ မၼ်းပဵၼ်ႁိုဝ်လႃႇ။ ၸွင်ႇမၼ်းပဵၼ်တြႃးယူႇႁႃႉၼႆ ပဵၼ်ဢႃႈ ပဵၼ်တြႃးဢၼ်လႂ်လႃႇ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ၵေႃႈဝႃႈ သဵင်ႇတႃႇမယၺၢၼ်ႇၼႆၵေႃႈဝႃႈ ဢၼ်ၼႆႉႁဝ်းဝႃႈလွင်ႈၸႂ် တူၺ်းၸႂ်ႁၼ် တူၺ်းၸႂ်ႁၼ်ၼႂ်းၸႂ်မၼ်းၼႃႇ။ ၵမ်းၼႆႉၼႆႉ ၵူၼ်းႁဝ်းၼႆႉ မၼ်းမီးၼႃႇ ၼိုင်ႈဝၼ်း ဝၼ်းၼႆႉ ၼိုင်ႈၶိင်ႇ ၶိင်ႇၼႆႉ ၵၢင်ၼႂ်ၸဝ်ႉမႃး သမ်ႉပဵၼ်ပိူင်ၼိုင်ႈ၊ ၵၢင်ဝၼ်းမႃး သမ်ႉပဵၼ်ပိူင်ၼိုင်ႈ၊ ၶမ်ႈမႃးယဝ်ႉ သမ်ႉပဵၼ်ပိူင်ၼိုင်ႈ တေႃႇထိုင်ၽူၼ်ၼႃႇ။ မၼ်းၶႂ်ႈတူၵ်းၵေႃႈတူၵ်း၊ လႅတ်ႇမၼ်းၶႂ်ႈဢွၵ်ႇၵေႃႈဢွၵ်ႇ၊ လူမ်းၶႂ်ႈမႃးၵေႃႈမႃး၊ ၽႃႉမၼ်းၶႂ်ႈႁွင်ႉၵေႃႈႁွင်ႉ။ တေႃႇၼိုင်ႈဝၼ်း ၼိုင်ႈဝၼ်းၼႆႉ မၼ်းယင်းပဵၼ်မိူၼ်ၼႆသေႇသေႇ။ ၵၢင်ၼႂ်ၸဝ်ႉမႃးၼႆႉ ၽူၼ်တေတူၵ်း ပေႃးတေဢမ်ႇႁိူတ်ႇဢမ်ႇႁၢတ်ႇ ထိုင်မိူင်းလႅင်းမႃးၼႆႉ သမ်ႉႁိူတ်ႇၼင်ႇၵဝ်ႇ။ ၵမ်းၼႆႉ ယူႇလႅတ်ႇမႆႈမႃးၼႆႉ ၵိုင်ႉၵၢင်ႉၽူၼ်မႃးၼႆႉၵေႃႈ မီးၼင်ႇၵဝ်ႇ။ ၵွပ်ႈပိူဝ်ႈသၽႃႇဝ တီႈမၼ်းပဵၼ်ယူႇၼႆႉၼႆႉ မၼ်းယင်းဢမ်ႇမိူၼ်ၵဝ်ႇၼႃႇ။ တေႃႈၼင်ႇတူဝ်ႁဝ်းၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ တုၵ်ႉၶၶၢၼ်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ၵူၺ်းၵႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ႁၢႆႉလူႇလူႇ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵ ဢၼ်ဝႃႈၼၼ်ႉၼႆႉၵေႃႈ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉၼႆႉၵေႃႈ လႆႈၵေႃႈၸိူဝ်းၶႂ်ႈထူပ်းၶႂ်ႈၺႃးၼႃႇ သွၵ်ႈႁႃၵူႈမိုဝ်ႉၵူႈဝၼ်း ၵူႈလိူၼ်ၵူႈပီၵူႈၸၢတ်ႈဢႃႈ။ မိူၼ်ၼင်ႇၼမ်ႉလႆလႆ လွင်ႈၸွမ်းၼမ်ႉ ပေႃးဝႃႈတုၵ်ႉၶၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆႉ ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး။ တီႈတႄႉမၼ်းပေႃးယဝ်ႉၵႂႃႇယဝ်ႉၼႆႉ ပေႃးၵႂႃႇဝူၼ်ႉလွင်ႈဢၼ်တီႈမၼ်းတုမ်ႉတိူဝ်ႉၸႂ်ယူႇၼႆႉၵေႃႈ မၼ်းတိုၼ်းတေပဵၼ်တုၵ်ႉၶၼႆႉ တီႈၵူၺ်းၼၼ်ႉၵေႃႈ တိုၼ်းဢမ်ႇၶႂ်ႈဝူၼ်ႉ တိုၼ်းဢမ်ႇၶႂ်ႈႁၼ်ၼႃႇ။ ပေႃးလႆႈထွမ်ႇလႆႈယိၼ်းၵေႃႈ ၸႂ်လမ်ဢႃႈ။ ပေႃးပိူၼ်ႈဝႃႈ ဢမ်ႇထုၵ်ႇဢူၵ်းထုၵ်ႇၸႂ်ႁဝ်းၼႆၸိုင် သေတီႈပိူၼ်ႈပေႃးဝႃႈ ပူၼ်ႉၵႂႃႇ မိူဝ်ႈလိူၼ်ပူၼ်ႉမႃးယဝ်ႉဢႃႈ၊ မိူဝ်ႈပီပူၼ်ႉမႃးယဝ်ႉဢႃႈ၊ ႁဝ်းယင်းဢဝ်လွင်ႈၵဝ်ႇ ဢၼ်တီႈပိူၼ်ႈဝႃႈႁင်းႁဝ်းၼႆသင် တီႈဢၼ်မၼ်းဢမ်ႇထုၵ်ႇဢူၵ်းထုၵ်ႇၸႂ်ႁဝ်းၼၼ်ႉၼႆသင်ၼႆ ဢဝ်မႃးဝူၼ်ႉယူႇ ၼၼ်ႉပဵၼ်တုၵ်ႉၶဢႃႈ။ ၵူၺ်းၵႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ တုၵ်ႉၶၵေႃႈလူႇလူႇ ဢမ်ႇတုၵ်ႉၶၵေႃႈလူႇလူႇ ႁွင်ႉဝႃႈပဵၼ်ဢုပဵၵ်ႉၶႃႇၼၼ်ႉၼႃႇ။ ၵူၺ်းၵႃႈ မၼ်းၼၢၼ်းပဵၼ်ဢၼ်ၼၼ်ႉ ဢမ်ႇပေႃးသူႈပဵၼ်။ ပေႃးတေဝႃႈ မၼ်းပဵၼ်ဢၼ်လိုၵ်ႉလိုၵ်ႉ ပဵၼ်သုၶဝေႇတၼႃႇၼၼ်ႉၵေႃႈ ၵူၼ်းႁဝ်းၼႆႉ သမ်ႉၶႂ်ႈၶၢၼ်ႉမႃးဝႃႈၼၼ် ပေႃးပဵၼ်ၼၼ်။ မိူဝ်ႈမၼ်းထူပ်းၺႃး ဢၼ်ပျေႃႇဢၼ်မူၼ်ႈသိူဝ်းတႄႉ မၼ်းၵႆႉၼႃႇ မၼ်းၶႂ်ႈလႆႈၼႃႇ။ ၼင်ႇႁိုဝ်လႄႈ မၼ်းတေပျေႃႇတေမူၼ်ႈတေသိူဝ်းၼႆႉ ယူႇဝၢၼ်ႈလႂ်မိူင်းလႂ် ယူႇၸွၵ်းလႂ်ၸဵင်ႇလႂ် ယူႇတီႈလႂ်သေၵေႃႈယဝ်ႉယဝ်ႉ။ သွၵ်ႈႁႃ သွၵ်ႈၵႂႃႇ သွၵ်ႈပႆ သွၵ်ႈဢႅဝ်ႇ သွၵ်ႈလႄႇ ၼင်ႇႁိုဝ်တေလႆႈမႃး ဢၼ်ပျေႃႇမူၼ်ႈသိူဝ်းၼၼ်ႉၼႆႉ ယူႇတီႈလႂ်ၵေႃႈ ဢမ်ႇၵူဝ်။ ပေႃးဝႃႈမၼ်းပဵၼ်လႆႈၼႆတႄႉၵေႃႈ ၶႂ်ႈဝႅၵ်ႇၵႂႃႇၵႂႃႇၼၼ်ႉ။ ၵူၺ်းၵႃႈ တုၵ်ႉၶဢၼ်ဝႃႈၼၼ်ႉၼႆႉ ပေႃးလႆႈႁၼ်ၼႆ ပေႃးၶႂ်ႈပၢႆႈ ၵႆဝႃႈၵႆဢႃႈ။ ၶႂ်ႈပၢႆႈဢၢၼ်ႇႁူဝ် 10 ဢၢၼ်ႇႁူဝ် 100 ဢၢၼ်ႇႁူဝ် 1000 ဢၢၼ်ႇႁူဝ် လၢၼ်ႉယူႇၸၼ်ႉၼႃႇမၼ်းၼေႃႈ။ ၵူၺ်းၵႃႈ ပၢႆႈတၢၼ်ႇႁိုဝ်ၼႆ ၸွင်ႇမၼ်းပူၼ်ႉလႆႈၵေႃႈ ဢမ်ႇၸႂ်ႈ။ ပၢႆႈၶိုၼ်ႈၵေႃႈ တိုၼ်းတေထူပ်းၺႃးၼင်ႇၵဝ်ႇ။ တုၵ်ႉၶၼႆႉ မိူၼ်ၼင်ႇငဝ်းလႅၼ်ႈၸွမ်းၵူၼ်းႁဝ်းၼႃႇ။ ႁဝ်းၸမ်ထၢင်ႇဝႃႈ ႁဝ်းၼႆႉပၢႆႈလႆႈ။ တွၼ်ႈၼင်ႇမိူဝ်ႈဢၼ်ပူၼ်ႉမႃး တီႈပိူၼ်ႈဝႃႈယဝ်ႉၼႆႉ တီႈဢၼ်ႁဝ်းဢမ်ႇပေႃးၸႂ်ၼၼ်ႉၼႆႉ ႁဝ်းယင်းဢဝ်မႃးဝူၼ်ႉယူႇၼႃႇ။ မၼ်းပေႃးၵႂႃႇၵႆဝႃႈၵႆယဝ်ႉၼၼ်ႉ ႁဝ်းယင်းဢဝ်တိုတ်ႉမႃးလႄႈ ဢဝ်မႃးပဵၼ်တုၵ်ႉၶၼႃႇ။ တီႈတႄႉတႄႉ ႁဝ်းဢမ်ႇပွႆႇမၼ်းၵူၺ်းၼႃႇ။ မၼ်းၼႆႉ ပေႃးပွႆႇႁဝ်းၼႃႇ ပဵၼ်တီႈလႂ်ၵေႃႈ ႁႂ်ႈယဝ်ႉတီႈၼၼ်ႈယဝ်ႉၼႃႇ။ ၵူၺ်းၵႃႈ ႁဝ်းဢမ်ႇယဝ်ႉလႄႈ ႁဝ်းဢဝ်မႃးတိုတ်ႉ ဢဝ်မႃးတိၵ်းတိၵ်းၼႃႇ။ ဢၼ်ၼၼ်ႉၵေႃႈ ပိူဝ်ႈဢၼ်ၼၼ်ႉ ၵေႃႈပိူဝ်ႈႁဝ်းဢမ်ႇႁူႉၼၼ်ႉၼႃႇ။ ၵႃႈၼႆႉ ပေႃးဢဝ်လွင်ႈတြႃးဝႃႈၼႆၶႃႈ လွင်ႈတၢင်းဢၼ်ႁဝ်းဝူၼ်ႉ လွင်ႈတၢင်းဝေႇတၼႃႇၼႆႉၼႆၵေႃႈ ၸွင်ႇမၼ်းပဵၼ်တြႃးယူႇၼႆၼႆႉ ပဵၼ်ၵႃႈ ပဵၼ်ၸိူင်ႉႁိုဝ်လႃႇ။ လွင်ႈတၢင်းဢၼ်ပျေႃႇမူၼ်ႈသိူဝ်းၼႆႉ ပေႃးမႃးဝူၼ်ႉ ၼိုင်ႈၶိင်ႇ ၼိုင်ႈၶၢဝ်း ၼိုင်ႈယၢမ်းၵေႃႈ ဢမ်ႇမိူၼ်ၵၼ်ၼႃႇ။ တၢင်ႇၼႆႉ ၸဝ်ႉမၵ်းမၢင်ပွၵ်ႈၵေႃႈ မိူၼ်ၵၼ်။ မၢင်ၵေႃႉမၢင်ၵူၼ်းၼႆႉၵေႃႈ လီယူႇ၊ ၸႂ်လီ ၸႂ်ပျေႃႇ ၸႂ်မူၼ်ႈယူႇ။ ၵူၺ်းၵႃႈ မၢင်ၵေႃႉမၢင်ၵူၼ်းၼႆႉၵေႃႈ ၸႂ်ဢမ်ႇလီ ၸႂ်သုသိသုၽ ၽူႈၶၢႆႉၼႃႇ။ မၼ်းၵေႃႈ ဢမ်ႇမိူၼ်ၵၼ်ၼႃႇ။ ၼိုင်ႈဝၼ်း ၼိုင်ႈၶိင်ႇ ၼိုင်ႈၶၢဝ်း ၼိုင်ႈယၢမ်းၼႆႉၵေႃႈ ႁဝ်းလႆႈတေယုမ်ႉဝႆႉသေႇသေႇ။ တင်ႈတႄႇၸဝ်ႉထိုင်ၶမ်ႈၼႆႉၵေႃႈ ဢမ်ႇပဵၼ်လႆႈလူး။ မိူဝ်ႈယုမ်ႉၵေႃႈယုမ်ႉ မိူဝ်ႈတူႇၵေႃႈတူႇ ၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်သၽႃႇဝၶွင်မၼ်းၼႆႉ ၵူၺ်းၵႃႈ ႁဝ်းယႃႇပေလႆလွင်ႈၸွမ်းမၼ်းၼႃႇ။ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉ မၼ်းၶႂ်ႈမႃးၵႃႈႁိုဝ် ၵႃႈႁိုဝ်ၵေႃႈယဝ်ႉဢႃႈ။ ယႃႇပေၵႂႃႇၼႅတ်ႈၸူမ်းဝႃႈ မၼ်းမိူၼ်ၼင်ႇပဵၼ်ယၢၼ်ႇသူႇလူင်ဝႃႈၼၼ်ႉ ဢၼ်ပျေႃႇမူၼ်ႈသိူဝ်းၼၼ်ႉ ႁဝ်းၸၢင်ႈလူင်တူဝ်လိုမ်းၶိင်း ႁဝ်းၸၢင်ႈထၢင်ႇ ယႂ်ႇတူဝ်ႁဝ်းဝႃႈ ႁဝ်းၸၢင်ႈထၢင်ႇလဵၵ်ႉတူဝ်ပိူၼ်ႈဝႃႈ ဢၼ်ပျေႃႇမူၼ်ႈသိူဝ်းၼၼ်ႉၼႆႉ ယႃႇပေၼႅတ်ႈၸူမ်းဝႃႈ ၵွပ်ႈပိူဝ်ႈဝႃႈ မၼ်းယူႇၸွမ်းႁဝ်းႁိုင်လႆႈၼင်ႇၵဝ်ႇဝႃႈ။ ဢၼ်တုၵ်ႉၶၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၵိုင်ႉၵၢင်ႉၵူဝ်ဝႃႈ မၼ်းၵေႃႈဢမ်ႇယူႇၸွမ်းႁဝ်းလႆႈႁိုင်ၼင်ႇၵဝ်ႇဝႃႈ ၵမ်းၼႆႉယဝ်ႉ မၼ်းတေၵႂႃႇ။ တီႈဢၼ်ဢုပဵၵ်ႉၶႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ယႃႇပေၵိုင်ႉၵၢင်ႉၶၢၼ်ႉတိူဝ်းဝႃႈ ၼၼ်ႉၵေႃႈ မၼ်းယူႇၸွမ်းႁိုင်ႁဝ်းလႆႈၼင်ႇၵဝ်ႇဝႃႈ ၵမ်းၼႆႉယဝ်ႉ မၼ်းတေၵႂႃႇ။ တုၵ်ႉၶၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်း၊ သုၶၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်း၊ တုၵ်ႉၶလူႇလူႇ ဢမ်ႇတုၵ်ႉၶလူႇလူႇၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆလႄႈ မၼ်းပဵၼ်တုၵ်ႉၶဝႃႈ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆလႄႈ ၸင်ႇတေဝႃႈပဵၼ်ဢၼတ်ႉတ၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ဢၼ်ႁဝ်းမေႃဝူၼ်ႉထတ်းသၢင်ၸိူင်ႉၼႆ ၼႆႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ဢၼ်ၼၼ်ႉပဵၼ်တြႃးသီႇဢၼ်ၼၼ်ႉၼႃႇ။ ၵမ်းၼႆႉ ထိုင်တီႈႁဝ်းႁုပ်ႈၸူႉႁူဝ်မူတ်းမူတ်း သုတ်းသုတ်းသဵင်ႈသဵင်ႈ ၵႂႃႇတီႈတူဝ်ၼႆႉၵေႃႈ ႁဝ်းၸုၼ်ႉတူဝ်၊ ၵႂႃႇတီႈၸႂ်ၼႆႉၵေႃႈ ႁဝ်းၸုၼ်ႉၸႂ်၊ ၵႂႃႇတီႈၸဵပ်းၼႆႉၵေႃႈ ႁဝ်းၸုၼ်ႉၸဵပ်း။ မၼ်းလႆႈလဵဝ်တီႈတူဝ်ၼႆႉၵေႃႈ မၼ်းဢမ်ႇၸႂ်ႈတူဝ်ၵဝ်ၼေႃႈ ဢၼတ်ႉတ။ မၼ်းလႆႈလဵဝ်တီႈၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၸႂ်ၵဝ်ၼေႃႈ ဢၼတ်ႉတ။ မၼ်းလႆႈလဵဝ်တီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတ။ ဢၼ်ႁဝ်းမေႃဝူၼ်ႉပွႆႇဝၢင်း မိူၼ်ၼင်ႇၼၼ် ႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ႁဝ်းႁူႉလွင်ႈတၢင်းသၽႃႇဝ တီႈဢၼ်ပိူင်ပဵၼ်မၼ်းဝႃႈ ႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ၵမ်းၼႆႉ ၶဝ်ႈမႃးၼႂ်းတူဝ်ပရမတ်ႉတႄႉတႄႉၼႆႉ ဢၼ်ႁဝ်းၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼႆႉၼႆႉ ႁိုဝ်ႁၼ်သင်လႃႇ၊ ႁိုဝ်ႁၼ်ၸဵပ်းဝႃႈ၊ ၸဵပ်းၵႅၼ်းတူင်ႉတွတ်ႇ ၼဵတ်းသၢၼ်ႈသၼ်ႇဝႆၶူမ်းတႆႇ။ ဢၼ်ၸဵပ်းၵႅၼ်းတူင်ႉတွတ်ႇ ၼဵတ်းသၢၼ်ႈသၼ်ႇဝႆၶူမ်းတႆႇၼႆႉ မၼ်းၵိူတ်ႇၶိုၼ်ႈတီႈလႂ်ၼႃႇ၊ မၼ်းၵိူတ်ႇၶိုၼ်ႈတီႈၵႃႇယႃႇၼုပတ်ႉသၼႃႇ၊ မၼ်းၵိူတ်ႇၶိုၼ်ႈတီႈတူဝ်ႁဝ်းၼႆႉဝႃႈ။ တေလႆႈဝႃႈပဵၼ်တူဝ်ႁဝ်းၵေႃႈ ဢမ်ႇၸႂ်ႈ။ ဢၼ်ႁဝ်းဝူၼ်ႉတူၺ်းၼႂ်း တီႈဢၼ်ႁဝ်းၼင်ႈယူႇၼႆႉ ပိူၼ်ႈႁွင်ႉဝႃႈ ၵႃႇယႃႇဝႃႈ။ ပေႃးႁဝ်းၼင်ႈ ႁဝ်းၸင်ႇတေႁၼ်လူး။ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈ တွင်ႉၵဝ် ဢမ်ႇၸႂ်ႈဢႅဝ်ၵဝ်ၼႆ မၼ်းပဵၼ်ဢၼတ်ႉတ။ ဢၼ်ၼႆႉပဵၼ်ၵႃႇယႃႇၼုပတ်ႉသၼႃႇ သတိပထၢၼ်ႇၼေႃႈ။ ပေႃးမၼ်းဢမ်ႇၸႂ်ႈတူဝ်ၵဝ် ပဵၼ်သင်လႃႇ၊ မၼ်းပဵၼ်သၽႃႇဝယုပ်ႈဝႃႈ မၼ်းသိုပ်ႇပဵၼ်သိုပ်ႇလု သိုပ်ႇပဵၼ်သိုပ်ႇလုဝႃႈ။ ၸဵပ်းၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်းဝႃႈ၊ မၼ်းသိုပ်ႇပဵၼ်သိုပ်ႇလု တိၵ်းတိၵ်းဝႃႈၼၼ်။ ၼၼ်ႉၼႃႇ ႁွင်ႉဝႃႈ မၼ်းဢမ်ႇၸႂ်ႈတူဝ်ၵဝ်၊ မၼ်းပဵၼ်ဢၼတ်ႉတ၊ မၼ်းပဵၼ်ယုပ်ႈၼၼ်ႉၼႃႇ၊ မၼ်းပဵၼ်ယုပ်ႈထၢတ်ႈၵူၺ်းဝႃႈ။ ၵမ်းၼႆႉ တီႈဢၼ်ႁပ်ႉႁူႉဝႃႈ ၸႂ်ၸဵပ်း ၸႂ်သႅပ်ႇ ၸႂ်မႆႈ ၸႂ်ၵႅၼ်ႇၼႆၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်၊ ဢၼတ်ႉတ။ ပေႃးဢမ်ႇၸႂ်ႈၸႂ်ၵဝ် မၼ်းပဵၼ်သင်လႃႇ၊ ပဵၼ်ၼၢမ်ႇထၢတ်ႈဝႃႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ် ဢၼ်ဝႃႈၼၼ်ႉ၊ ၸဵပ်းၵႅၼ်ႇတူင်ႉတွတ်ႇ ၼႆႉ သၢၼ်ႇသၼ်ႇဝႆ ၶူမ်တႆၼႆႉ ပဵၼ်ထၢတ်ႈလူမ်းဝႃႈ။ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်ထၢတ်ႈၾႆးဝႃႈ။ ဢၼ်ၼၵ်းမဝ်ဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ်ဝႃႈ။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼၼ်ႉ ပဵၼ်ထၢတ်ႈၼမ်ႉဝႃႈ။ မၼ်းပဵၼ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆးၵူၺ်းဝႃႈ။ ၸႂ်ဢၼ်ဝႃႈၼႆႉ မၼ်းဢမ်ႇမီးဝႃႈ၊ မၼ်းပဵၼ်ဢၼတ်ႉတ။ ဢၼ်ႁဝ်းမေႃဝူၼ်ႉထတ်းသၢင်ၸိူင်ႉၼႆၼႆႉ ႁွင်ႉဝႃႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ၵေႃႈလႄႈ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်ၼႆႉဢမ်ႇမီး၊ ၸဵပ်းၼႆႉမီးဢေႃႈၼႆ။ ပေႃးၵဝ်ဢမ်ႇမီး သမ်ႉပဵၼ်ဢၼ်လႃႇ၊ ပဵၼ်ဝေႇတၼႃႇထၢတ်ႈၵႂႃႇ။ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇၼၼ်ႉၼႃႇ ႁွင်ႉဝႃႈ ဝေႇတၼႃႇထၢတ်ႈၵႂႃႇ။ ဢၼ်ၼႆႉႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၼေႃႈ။ တူၺ်းၸဵပ်း ႁၼ်ၼႂ်းၸဵပ်းၼၼ်ႉၼႃႇ။ ၵေႃႈၼႆ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၼႆႉ ထမ်းမီးႁၼ် ထမ်းၸႂ်ႁူႉဢႃႈ၊ ၼၼ်ႉႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ထမ်းမီးႁၼ် ႁၼ်တုၵ်ႉၶဝႃႈ၊ တူဝ်ၸႂ်ၸဵပ်းၼႆႉ ပဵၼ်တုၵ်ႉၶဝႃႈ၊ ထမ်းၸႂ်ႁူႉ ႁူႉဝႃႈ ဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်း ဢမ်ႇၸႂ်ႈၸဵပ်းႁဝ်း ပဵၼ်ဢၼတ်ႉတၼၼ်ႉၼႃႇ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉ ႁူႉၸဵပ်းပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉ ဢဝ်သမ်ႇမႃႇတိတ်ႉထိ ႁၼ်ၶဝ်ႈၵႂႃႇ၊ သမ်ႇမႃႇသင်ႇၵပ်ႉပ ဝူၼ်ႉၶဝ်ႈၵႂႃႇ။ ဢၼ်ၼႆႉ မၼ်းပဵၼ်သဵၼ်ႈတၢင်းဢရိယႃႇ၊ ပဵၼ်သဵၼ်ႈတၢင်းတႃႇတေပိၵ်ႉဢပႄႇသီႇၽုမ်ႇၼႆႉ တႃႇတေပိုတ်ႇၽၵ်းတူၼိပ်ႉပၢၼ်ႇဝႃႈ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉၸဵပ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတၼႆဝႃႈ။ ၼႆႉၵေႃႈ ၶိုဝ်းႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၶိုဝ်းႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။